တၢင်ႇၵူဝ်းၵၢင်ႉ တႄႉ ႁဝ်းၽိတ်းၸႂ်တေႃႇၵူဝ်းၵၢင်ႉ။ တီႈၼႆႈ ၶဝ်ယိုတ်းမိူင်းတႆးၵႂႃႇဝႃႈ ပိူၼ်ႈဢဝ်လိၵ်ႈပိူၼ်ႈတႅမ်ႈ ပိူၼ်ႈဢဝ်ၸွမ်ပိဝ်ပိူၼ်ႈပၵ်း ႁဝ်းပေႃးၽိတ်းၸႂ်ၼႃႇ ဢမ်ႇၸႂ်ႈၶႃႈၼႆ။ တင်းတီႈႁဝ်းသမ်ႉ ၽိူဝ်ႇလိူဝ်ဢမ်ႇၸွႆႈၶဝ် ဢမ်ႇဢွၼ်ႁူဝ်ၶဝ်တိုၵ်း သမ်ႉၶိုၼ်းၽိတ်းၵၼ်ထႅင်ႈ။ ဢၼ်ၼၼ်ႉ ဢမ်ႇၸႂ်ႈတႆးႁဵတ်းႁႂ်ႈၵိူတ်ႇပၼ်ႁႃၶႃႈၼႆၼႃႇ။ တပ်ႉသိုၵ်းတႆးၵေႃႈ ႁဝ်းၶႃႈဝႃႈၼေႃႈ တပ်ႉသိုၵ်းတႆးႁဵတ်းႁႂ်ႈမၼ်းၵိူတ်ႇပၼ်ႁႃ။ ၵမ်းၼႆႉ ပႃႇတီႇတႆးႁဝ်း ဢမ်ႇၽွမ်ႉၵၼ် ပႃႇတီႇတႆးဢမ်ႇၽွမ်ႉၵၼ်ၼႃႇ ဝႆႉသေၵွၼ်ႇၼႃႇ။ ပႃႇတီႇတႆးဢမ်ႇၽွမ်ႉၵၼ်ဝႃႈၼႆ ပေႃးတပ်ႉသိုၵ်းတႆးၽွမ်ႉၵၼ်ၼႆ ပႃႇတီႇတႆးၼႆႉ တေႃႇႁႂ်ႈမၼ်းတင်ႈမႃးလၢႆသိပ်းပႃႇတီႇၵေႃႈယဝ်ႉ ပေႃးတပ်ႉသိုၵ်းတႆးႁဝ်းပဵၼ်ဢၼ်လဵဝ်ၵေႃႈယဝ်ႉ ၵူၼ်းမိူင်းႁဝ်းပေႃးတွတ်ႈၶႅပ်းၵၢင်ၸႂ် လူဝ်ႇပၼ်ပႃႇတီႇဢၼ်ၼႆႉၵေႃႈယဝ်ႉ ပေႃးဝႃႈၼႆၼႆ ၽႂ်တေၵႂႃႇပၼ်ႁႅင်းပႃႇတီႇတၢင်ႇမဵဝ်း။ ၸင်ႇဝႃႈ ပေႃးမႃးႁႅင်းပႃႇတီႇလႄႈ ႁႅင်းတပ်ႉသိုၵ်းၼႆ ၵူၼ်းမိူင်းၼႆႉ မၼ်းပၼ်ႁႅင်းတပ်ႉသိုၵ်းၶဝ်လူး၊ မၼ်းႁူႉဝႃႈ ဢၼ်တႃႇတေတေႃႇသူႈၽူႈၶဵၼ်ၼၼ်ႉ မၼ်းပဵၼ်တပ်ႉသိုၵ်းဢႆႈ ဢမ်ႇၸႂ်ႈပႃႇတီႇ။ ပႃႇတီႇၼၼ်ႉ ပိူၼ်ႈပၼ်ႁႂ်ႈမၼ်းထူၺ်ႈၸႂ် မိူၼ်ၸိူင်ႉဝႃႈ ပေႃးပဵၼ်ၽၵ်းၵေႃႈ မၼ်းပဵၼ်ၽၵ်းၵီႈၼႆ ႁဵတ်းႁႂ်ႈမၼ်းႁွမ်ၼႆၼႃႇ။ ပႃႇတီႇၼၼ်ႉ ပေႃးဝႃႈ ငဝ်းလၢႆးဝၢၼ်ႈမိူင်းလီၵေႃႈ မၼ်းၶဝ်ႈၵႂႃႇယူႇၼႂ်းသၽႃးၼႆၵေႃႈ ဢဝ်လွင်ႈတၢင်းတုၵ်ႉတၢင်းယၢပ်ႇၵူၼ်းမိူင်းႁဝ်း ၵႂႃႇလၢတ်ႈၼႄႁႄ ဢဝ်လွင်ႈဢၼ်ၵူၼ်းမိူင်းႁဝ်း လူဝ်ႇၸႂ်ႉလူဝ်ႇတိုဝ်း မိူၼ်ၸိူင်ႉၼင်ႇ ၼမ်ႉၼႆ ၾႆးၼႆ သဵၼ်ႈတၢင်းၼႆ ဢဝ်ၵႂႃႇလၢတ်ႈၼႄႁႄ ပိူၼ်ႈတေပၼ်ၼၼ်ႉ တေယူႇတီႈပိူၼ်ႈၼႃႇ ၵမ်းၼၼ်ႉၼႃႇ။ ၵူၺ်းၵႃႈ ပေႃးဝႃႈ ပႃႇတီႇတႅၼ်းၽွင်းတႆးႁဝ်းၼႆႉ ၶဝ်ႈၵႂႃႇယူႇႁူမ်ႈ ၽႂ်ပဵၼ်လူင်ပွင်ၸိုင်ႈ ၶဝ်ႈယူႇႁူမ်ႈၸွမ်းလူင်ပွင်ၸိုင်ႈၼၼ်ႉ လူင်ပွင်ၸိုင်ႈၼၼ်ႉၵေႃႈ တေၸၢင်ႈသူင်ႇငိုၼ်းၼႆႉလူင်းမႃး ႁႂ်ႈႁဝ်းၵေႃႈ ၸၢင်ႈမႃးႁဵတ်းဢႃႉ ပူၵ်းပွင်မိူင်းႁဝ်းၼႃႇ။ ပေႃးဢမ်ႇၸႂ်ႈၽၢႆႇလူင်ပွင်ၸိုင်ႈ ၵူႈပွၵ်ႈၼႆႉ ႁဝ်းဢမ်ႇယွင်ႇၵၢၼ်မိူင်းဢႃႉၼေႃႈ။ ပၼ်ႁႅင်းၽၢႆႇပႃႇတီႇႁဝ်းတိၵ်းတိၵ်း ႁူႉတင်းႁူႉဝႃႈ ပႃႇတီႇႁဝ်းၼၼ်ႉ ပဵၼ်လူင်ပွင်ၸိုင်ႈလႆႈၼႃႇ။ ၵႂႃႇပၼ်ႁႅင်းၽၢႆႇပႃႇတီႇႁဝ်း ၵမ်းလိုၼ်းမႃးၵေႃႈ ၶဝ်ၵေႃႈ လႆႈၶဝ်ႈၼႂ်းသၽႃး ၵိၼ်ငိုၼ်းလိူၼ်ၼႆ ပူၼ်ႉၵႂႃႇၵူၺ်း ဢမ်ႇၸႂ်ႈလႆႈႁႅင်းမႃးၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ တွၵ်ႉတႃႇၸၢႆးမွၵ်ႇၶမ်း လႆႈၶဝ်ႈၵႂႃႇပဵၼ်လွင်းပရထႃးၼႃးထိပတီႇၼေႃႈ ပဵၼ်ၵေႃႉမၢႆသွင် တႆးဢွၼ်ၵၼ်သႄႉၼႄးမၼ်း တင်းဝၢၼ်ႈတင်းမိူင်းဢႃႉ ဝႃႈမၼ်းၵႂႃႇႁူမ်ႈမၢၼ်ႈၼႃႇ။ တႄႉတႄႉမၼ်းၼႆႉ သင်ၸိူဝ်ႉဝႃႈ ၽူႈၼမ်းမၢၼ်ႈတၢႆလူင်းၵႂႃႇ မၼ်းလႆႈၶိုၼ်ႈမႃးပဵၼ်ပရထႃးၼႃးထိပတီႇၼႆ မၼ်းၸိုဝ်ႈဝႃႈ တွၼ်ႈတႃႇတႆးၵေႃႈ မၼ်းၵုမ်းၵမ်မူတ်းတင်းမိူင်းႁူမ်ႈတုမ်ၼႃႇ တႄႉတႄႉမၼ်း။ တႄႇဝႃႈ ႁဝ်းဝႃႈ လုင်းၶုၼ်ထုၼုၼႆႉ ၵႄႈၼႃႇ လုင်းၶုၼ်ထုၼုၼႆႉ ၵႄႈၼႃႇ ယွင်ႇၸွမ်းလုင်းၶုၼ်ထုၼု တေႃႇလုင်းၶုၼ်ထုၼု ပေႃးတၢႆပႅတ်ႈႁဝ်းဢႃႉ မႅၼ်ႈႁႅင်းလႆႈ မႄႈပႃႇတီႇႁဝ်း မႃးယွင်ႇၸွမ်းလုင်းၸၢႆးပဝ်ႇၵေႃႈ မႄႈႁၢင်ႈလီၶိုၼ်းမႃးၼႃႇ။ တႄႇဝႃႈ တပ်ႉသိုၵ်းႁဝ်းဢမ်ႇၽွမ်ႉၵၼ်ၼႆ ပႃႇတီႇဢမ်ႇၽွမ်ႉၵၼ်ၼႆ ၶႅၼ်းၼႃႇယဝ်ႉ။ ပႃႇတီႇတႄႉ ၽွမ်ႉၵၼ်ၼႃႇၼႆၵေႃႈ မၼ်းၼႆႉ ၽွမ်ႉမႃးယဝ်ႉ ဢမ်ႇၽွမ်ႉမႃးယဝ်ႉ ၶဝ်တႄႉ ၶဝ်မီးငိုၼ်းလိူၼ်ၵိၼ်ၶဝ်လူး။ ၵေႃႈ တပ်ႉသိုၵ်းၶဝ်ဢမ်ႇၽွမ်ႉၵၼ်ၼႆ သိုၵ်းႁၢၼ်ၼၼ်ႉၼႆႉ မီးငိုၼ်းလိူၼ်ၵိၼ်ၶဝ်လူး။ ပေႃးဢမ်ႇႁူႉတႄႉဝႃႈ မီးလိူၼ် 25,000 ငိုၼ်းမၢၼ်ႈၼႃႇ ၶဝ်တေသင်ႇငိုၼ်းမၢၼ်ႈလိူၼ် 25,000 ၵမ်းၼႆႉ ၵႃႈတၢင်းၵိၼ်တၢင်းယမ်ႉ ၵႃႈၶၼ်မၼ်းသုင်ၵူႈမဵဝ်း ၵူႈမဵဝ်းမဵဝ်းပဵၼ်ငိုၼ်းတင်းၼၼ်ႉၼႃႇ။ ႁဝ်းသမ်ႉတေမႃးၸၢႆႇပၼ်ငိုၼ်းလိူၼ် 25,000 မၼ်းၸင်ႇပွင်ႇသင်ၶႃႈ ၼႂ်းတပ်ႉသိုၵ်းၶဝ်။ ၽိူဝ်ႇတႄႉၼၼ်ႉၼႃႇ မၼ်းၸိုဝ်ႈဢဝ်ၵေႃႉၼၼ်ႉၼႃႇ ဢီးၶဝ်ႈယူႇၼႂ်းလူင်ပွင်ၸိုင်ႈ လႆႈငိုၼ်းမႃး မႃးပူၵ်းပွင်တပ်ႉသိုၵ်းၶဝ်ၼႆႉ တေလီတီႈသုတ်းဢႃႉ။ ဢဝ်ဝႃႈ မိူင်းႁဝ်းၶႃႈၼႆႉ ႁဝ်းသမ်ႉဝႃႈ ၶႂ်ႈတေႃႇသူႈ ၶႂ်ႈပေႉသိုၵ်းမၢၼ်ႈၼႃႇ သီႇတီႇငဝ်းလၢႆး မိူဝ်ႈပၼ်မႃးလီၼႃႇယဝ်ႉ ယင်းပႆႇၽွမ်ႉၵၼ် ႁဝ်းလူဝ်ႇၽွမ်ႉၵၼ်ၼႆႉ ပေႃး မိူဝ်ႈၵူႈပွၵ်ႈတႄႉ တႆးၵေႃႈလႄႈဝႃႈ ပေႃးႁဝ်းၽွမ်ႉၵၼ်ၼႆ ၶႆႇၵႆႇၼႆႉ ႁဝ်းဢဝ်မႃးသႂ်ႇၼႂ်းသွင်းလဵဝ်မူတ်း ပေႃးသွင်းတူၵ်းၵေႃႈ ၵႆႇၶႆႇၼႆႉ တႅၵ်ႇတင်းမူတ်းဢဝ်ၼႆႉ ဢၼ်ၼႆႉဝူၼ်ႉၽိတ်းၶႃႈၼႃႇ။ ပေႃးဝႃႈ သွင်းၼိုင်ႈတႅၵ်ႇၵႂႃႇ ဢဝ်မႃးထႅင်ႈတၢင်ႇသွင်းၵေႃႈလႆႈဢႃႉၼႃႇ။ တႄႉတႄႉမၼ်း ၸင်ႇဝႃႈ တပ်ႉသိုၵ်းႁဝ်းၼၼ်ႉ မၼ်းလမ်ႇလွင်ႈတီႈသုတ်းၼႂ်းတပ်ႉသိုၵ်းၶႃႈ။ ၵူၼ်းမိူင်းဢမ်ႇၵႅၼ်ႇၶႅင် ပႃႇတီႇၵၢၼ်မိူင်းဢမ်ႇၵႅၼ်ႇၶႅင် ၵၢၼ်မိူင်းဢမ်ႇၵႅၼ်ႇၶႅင် ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈတပ်ႉသိုၵ်းဢမ်ႇၵႅၼ်ႇၶႅင်ၶႃႈ။ ၵမ်းၼႆႉ တပ်ႉသိုၵ်းဢမ်ႇၵႅၼ်ႇၶႅင် မၼ်းယွၼ်ႉပိူဝ်ႈသင်လႃႇ။ ယွၼ်ႉပိူဝ်ႈဢမ်ႇမီးလွင်ႈၽွမ်ႉၵၼ် ဢမ်ႇမေႃမၵ်းမၼ်ႈၵၼ် ဢမ်ႇမေႃမႅင်ႇၼႃႈၵၢၼ်ၵၼ်။ ဢဝ်ပေႃးဝႃႈပဵၼ်ၽူႈၼမ်းၼႆၵေႃႈ ၶႂ်ႈဢဝ်တင်းမူတ်း ဢမ်ႇတူၺ်းႁၼ်ထႅင်ႈၵေႃႉ မၼ်းၵေႃႈဢမ်ႇပဵၼ်လႆႈၶႃႈ။ ဢၼ်ဝႃႈမၼ်းပဵၼ်တႄႉမၼ်းလႄႈ မၼ်းလူဝ်ႇမႅင်ႇၼႃႈၵၢၼ်ၵၼ်ၵူၺ်း၊ ၵေႃႉၼိုင်ႈၵေႃႈလူဝ်ႇလႆႈဢွၵ်ႇၵွၵ်းတဝ်ႇမၼ်းႁႂ်ႈလႆႈၵူၺ်း။ ဢမ်ႇၸႂ်ႈဝႃႈ ၵႃႈၸႂ်ယႂ်ႇ ဢူၺ်းလီႁဝ်း ၸၢဝ်းၶိူဝ်း တႃႁဝ်းဝီႇတူၺ်းၵေႃႈ ပေႃးႁၼ်ဢဝ်ၵေႃႉလႂ်ၵေႃႈ သင်ဝႃႈႁဝ်းမီးၼိူဝ်ႉမႃး ၼိူဝ်ႉဝႃးဝႆႉပဵၼ်ၸွႆႉပဵၼ်ပုၵ်ႉ ၶွႆႈဝႆႉတီႈၶႃႁဝ်းၵေႃႈ ၵေႃႉၼၼ်ႉၼႆႉ မၼ်းယွမ်းၵႂႃႇႁႃတၢင်ႇတီႈမႃးၵိၼ်၊ မၼ်းတေပၢတ်ႇဢဝ် ပၢတ်ႇဢဝ် တေႃႇပေႃးသဵင်ႈဢႃႉ ၼိူဝ်ႉႁဝ်းပုၵ်ႉၼၼ်ႉၼႃႇ။ သင်ပဵၼ်ၼိူဝ်ႉယွင်းၵေႃႈ မၼ်းဢဝ်ၵႂႃႇၵမ်းယွင်းယွင်းဢႃႉ ၼႂ်းသဵပ်ႇၼိူဝ်ႉယွင်းႁဝ်းၼၼ်ႉ ႁဝ်းၵေႃႈႁူႉ တႃႁဝ်းၵေႃႈႁၼ်ယူႇ ႁူႁဝ်းၵေႃႈလႆႈငိၼ်းယူႇယဝ်ႉၼႃႇ တူဝ်ႁဝ်းၵေႃႈလႆႈထူပ်းယူႇယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ ဝၼ်းမိူဝ်ႈၼႆႉၼႆႉ တႆးႁဝ်းၶႃႈၼႆႉ ယင်းတိုၵ်ႉဝႃႈ တူၺ်းငဝ်းလၢႆး တူၺ်းငဝ်းလၢႆး ၵမ်းလိုၼ်းမႃးပဵၼ်ၸိူင်ႉႁိုဝ်ၶႃႈ။ တႃႇတေယူႇၼႂ်းမိူင်းတႆးလႆႈၼႆႉ ၵမ်းလိုၼ်းမႃးၼႆႉ ႁဝ်းယွမ်းၵႂႃႇပိုင်ႈဢိင်ပိူၼ်ႈလႄႈ ဢမ်ႇပိုင်ႈဢိင်ၶိုၼ်းတူဝ်ၵဝ်ႇလႆႈ ဢမ်ႇပိုင်ႈဢိင်ၶိုၼ်းၸိူဝ်ႉၶိူဝ်းလႆႈ။ ႁဝ်းၶႃႈယူႇလူတႅၵ်ႈမႃးၼႆႉ ပႃႇတီႇမႂ်ႇသုင်ၸိုင်ႈတႆး ဝၼ်းမိူဝ်ႈၼႆႉ မိူဝ်ႈတၢင်းတွၼ်ႈတႃႇတေလိုပ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး ဢဝ်မိူင်းတႆးပွတ်းႁွင်ႇ မၼ်းပိုင်ႈဢိင် TNLA ၶႃႈ။ ပိုင်ႈဢိင် TNLA ဢဝ်ပႆႇလႆႈ ပိုင်ႈဢိင်ၶၢင် ပိုင်ႈဢိင်ၵူဝ်းၵၢင်ႉ။ ၵမ်းလိုၼ်းမႃး ႁႂ်ႈလႆႈတႄႉတႄႉၼၼ်ႉ ပိုင်ႈဢိင်မၢၼ်ႈ ပိုင်ႈဢိင်ဝႃႉ။ ဝၼ်းမိူဝ်ႈၼၼ်ႉၼႆႉ ပိူၼ်ႈလႆႈဢႃႉ ပိူၼ်ႈၶႂ်ႈလႆႈၸိူင်ႉၼၼ်ၼႃႇ။ ဝႃႉၶႂ်ႈမႃးမိူင်းတႆးပွတ်းၸၢၼ်း မၼ်းၵေႃႈမႃးလႆႈဢႃႉၼႃႇ။ မိူင်းတႆးပွတ်းႁွင်ႇၵေႃႈ ယူႇလၢႆလၢႆၸႄႈဝဵင်းဢႃႉ၊ TNLA ၵေႃႈ ယိုတ်းလၢႆလၢႆၸႄႈဝဵင်း၊ ၵူဝ်းၵၢင်ႉၵေႃႈ လႆႈယိုတ်းလၢႆလၢႆၸႄႈဝဵင်း။ ၵမ်းလိုၼ်းမႃး ၵူဝ်းၵၢင်ႉဢဝ် လႆႈၶိုၼ်းလိပ်းပႅတ်ႈ ပႃႇတီႇမႂ်ႇသုင်ၸိုင်ႈတႆး၊ ပႃႇတီႇမႂ်ႇသုင်ၸိုင်ႈတႆး ၶိုၼ်းဢဝ်လႅၼ်ႈပိုင်ႈၽႂ်ၶႃႈ။ ၶိုၼ်းလႅၼ်ႈၵႂႃႇပိုင်ႈဢိင်ယၵ်ႉ ၶိုၼ်းလႅၼ်ႈၵႂႃႇပိုင်ႈဢိင်ၶၢင်ၶႃႈ ဝၼ်းမိူဝ်ႈၼႆႉ။ ႁဝ်းတူၺ်းလႄႈ ထႅမ်တီႈတေလႅၼ်ႈမႃးပိုင်ႈဢိင်တႆးၼႆႉ မၼ်းလႅၼ်ႈၵႂႃႇပိုင်ႈဢိင်ၶၢင်ၶႃႈ။ သင်မၼ်းလႅၼ်ႈမႃးပိုင်ႈဢိင်တႆးၼႆႉ မၼ်းတေႁၢင်ႈလီလိူဝ်ၵႂႃႇပိုင်ႈဢိင်ၶၢင်ထႅင်ႈၵွၼ်ႇၼႃႇ။ ၵႂႃႇပိုင်ႈဢိင်ၶၢင်ၼႆႉ တွင်ႈၶၢင်မၼ်း ပေႃးတိုၵ်းသိုၵ်းမၢၼ်ႈဝႆႉဢဝ်လူး။ ပေႃးမႃးပိုင်ႈဢိင် မႃးႁူမ်ႈၵၼ်တင်း RCSS ၼႆႉ မၼ်းလူဝ်ႇတိုၵ်းသိုၵ်းမၢၼ်ႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ။ သင်ဝႃႈတိုၵ်းၼႆၵေႃႈ ႁဝ်းမီးႁႅင်းၵမ်းလဵဝ်ဢႃႈၼႃႇ။ ပေႃးႁဝ်းလုၵ်ႉတိုၵ်းၼႆၵေႃႈ ၶၢင်ၵေႃႈၽွမ်ႉၵၼ်မႃးလူၺ်ႈၵမ်းသိုဝ်ႈ ယွၼ်ႉပိူဝ်ႈၶၢင်တိုၵ်းမၢၼ်ႈယူႇယဝ်ႉၼႃႇ။ ယၢင်းၽိူၵ်ႇယၢင်းလႅင်ၵေႃႈ ၽွမ်ႉၵၼ်မႃးလူၺ်ႈၵမ်းသိုဝ်ႈဢႃႈ။ မၼ်းပဵၼ်သၽႃႇဝၶွင်မၼ်း ၽွမ်ႉၵၼ်မႃးၵူၺ်းမၼ်းဢႃႈ ပိူဝ်ႈတႆးၽွမ်ႉၵၼ်။ သမ်ႉဢွၼ်ၵၼ်လႅၼ်ႈၵႂႃႇပိုင်ႈၶၢင် ဝၼ်းၼိုင်ႈမႃး ပေႃးၶၢင်မီးႁႅင်းဢဝ်ၼႆ ၶၢင်ဢဝ်တေၶိုၼ်းလိုပ်ႈ SSPP ၶိုၼ်းၼႆၵေႃႈဝႃႈၼႃႇ။ ပေႃးဝႃႈလိုပ်ႈ SSPP SSPP ပႆႇမႃးပိုင်ႈဢိင်တႆးထႅင်ႈၵေႃႈ ၶိုၼ်းၵႂႃႇပိုင်ႈဢိင်ပိူၼ်ႈထႅင်ႈၼႆၵေႃႈ ဢၼ်ၼႆႉ တႆးႁဝ်းၶႃႈသမ်ႉ တွင်ႈႁဝ်းသုမ်းၵႂႃႇ ၵၢၼ်တီႈႁဝ်းၵႂႃႇၶၢဝ်းယၢမ်းႁဝ်း 5 ပီ 10 ပီ 20 ပီ ၵႂႃႇပိုင်ႈဢိင်ပိူၼ်ႈဢဝ် တီႈၵမ်းလိုၼ်းမႃးၼႆႉ ဢမ်ႇၸၢင်ႈၶိုၼ်းမႃးႁႃၶိုၼ်းၸိူဝ်ႉၶိူဝ်းၸဝ်ႈၵဝ်ႇ။ ႁဝ်းသုမ်းတဵမ်တဵမ်ဢဝ်ၸႂ်ၶႃႈၼႆႉ ႁဝ်းပေႃးႁၼ်သီၼႃႈတၼ်းတႃၼႃႇ။ ဢၼ်ဝႃႈႁဵတ်းၽႅၼ်ႇလိၼ်ၼႆႉ ၵႅတ်ႇၶႄပၼ်တႃႇဝၢၼ်ႈမိူင်းႁဝ်း ၵႅတ်ႇၶႄပၼ်ၵူၼ်းမိူင်းႁဝ်း ၵႅတ်ႇၶႄပၼ်ၸိူဝ်ႉၶိူဝ်းႁဝ်း ၵႅတ်ႇၶႄပၼ်လုၵ်ႈလၢၼ်ႁဝ်းၼႆႉ တေၵႂႃႇဢဝ်သင်မႃးၵႅတ်ႇၶႄပၼ်လုၵ်ႈလၢၼ်ႁဝ်းၶႃႈ။ တေၵႂႃႇဢဝ်သင်မႃးၵႅတ်ႇၶႄပၼ်လုၵ်ႈလၢၼ်ႁဝ်း။ လုၵ်ႈလၢၼ်ႁဝ်းၼၼ်ႉ ၶဝ်ပေႃးလူဝ်ႇပၢႆႈႁင်းၽႂ်ႁင်းမၼ်းၼေႃႈ ၼႃႇ။ မိူၼ်ၸိူင်ႉဢၼ်သူလုၵ်ႈ ဢၼ်သူၸဝ်ႈဢဝ်မႃးႁဵတ်းသိုၵ်းဢႃႈ သင်ဝႃႈဝၼ်းၼိုင်ႈ ၶဝ်လႆႈပေႃးသိုၵ်းမိူဝ်းၼႆ ၶဝ်ဢမ်ႇမီးတီႈလိၼ်ယူႇဢႃႈ။ ယွၼ်ႉပိူဝ်ႈသင် မိူဝ်ႈၶဝ်ႁဵတ်းသိုၵ်းၼၼ်ႉ ၶဝ်လႆႈၵုမ်ႇၵႂႃႇပိုင်ႈဢိင်ပိူၼ်ႈၵူၺ်း ပိုင်ႈဢိင်ၶိုၼ်းၵူၼ်းမိူင်းၸဝ်ႈၵဝ်ႇႁႄၼေႃႈ ၵဵပ်းၶဝ်ႈၵဵပ်းၼမ်ႉၵဵပ်းငိုၼ်း ၵႂႃႇၵမ်းၼၼ်ႉ ပေႃးလူဝ်ႇၶဝ်ႈပၢင်တိုၵ်းမႃးၼႆ ၵႂႃႇပိုင်ႈဢိင်ပိူၼ်ႈတၢင်ႇၶိူဝ်း။ ၵၢၼ်ဝႃႈတေဢဝ်သိုၵ်းပိူၼ်ႈမႃးပိုင်ႈဢိင်ၼၼ်ႉ ႁႂ်ႈပဵၼ်တီႈပိုင်ႈဢိင်တီႈႁဝ်းလႆႈၼၼ်ႉ ပိူၼ်ႈတိုၼ်းတေမႃးယူႇၼႂ်းမိူင်းႁဝ်း ဢဝ်မိူင်းႁဝ်းယူႇယဝ်ႉၼႃႇ။ ႁဝ်းၶႃႈတူၺ်းၶႃႈလႄႈ ၵၢၼ်တီႈဝႃႈႁဝ်း တႃႇဝၢၼ်ႈမိူင်း တႃႇႁဝ်းတေပိုင်ႈဢိင်ပိူၼ်ႈလႆႈသေလႄႈ ၵႂႃႇႁွင်ႉပိူၼ်ႈ ၵႂႃႇယွၼ်းတၢင်းၸွႆႈထႅမ်ပိူၼ်ႈၼႆႉ ပိူၼ်ႈလႆႈသင်တီႈႁဝ်းၼႆ ၸွင်ႇပိူၼ်ႈတေႁဵတ်းၶႃႈ။ ဢမ်ႇႁဵတ်း။ မၢၼ်ႈၵႂႃႇပိုင်ႈဢိင်ၶႄႇ မၢၼ်ႈလႆႈသင်။ မၢၼ်ႈလႆႈၽႅၼ်ႇလိၼ်မိူင်းတႆးလႄႈ ၽႅၼ်ႇလိၼ်ၸၢဝ်းၶိူဝ်းလၢႆလၢႆၶိူဝ်းၶႃႈ၊ လႆႈၵွင်ႈၵၢင်ႇ လႆႈငိုၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် မၼ်းယွမ်းပိုင်ႈဢိင်ၶႄႇဢႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵဝ်းလီတႂ်ႈ ၵဝ်းလီၼိူဝ်ၶဝ် ၵဝ်းလီတႂ်ႈၶဝ် ၵျႃႇပၢၼ်ႇၶဝ် ၵႂႃႇပိုင်ႈဢိင်ဢမေႇရိၵၢၼ်ႇၶဝ်လႆႈသင်။ ၶဝ်လႆႈဢဝ်တပ်ႉသိုၵ်းဢမေႇရိၵၢၼ်ႇ မႃးတင်ႈဝႆႉၼႂ်းမိူင်းၶဝ်ၼႃႇ။ သင်ဝႃႈမီးပၢင်တိုၵ်းမႃး ဢမေႇရိၵၢၼ်ႇၼၼ်ႉ တိုၵ်းၸွႆႈၶဝ်။ ယွၼ်ႉပိူဝ်ႈမီးသိုၵ်းဢမေႇရိၵၢၼ်ႇၼႂ်းမိူင်းၶဝ်လႄႈ ပိူၼ်ႈဢမ်ႇႁတ်းမႃးတိုၵ်းၶဝ်။ ၵမ်းၼႆႉ ၵျႃႇပၢၼ်ႇသမ်ႉလႆႈသင်လႃႇၼႆ ၵျႃႇပၢၼ်ႇလႆႈလွင်ႈႁူမ်ႇလူမ်ႈ။ ၵမ်းၼႆႉ ဢမေႇရိၵၢၼ်ႇမႃးၸွႆႈ ဢမေႇရိၵၢၼ်ႇသမ်ႉလႆႈသင်လႃႇ၊ ဢမေႇရိၵၢၼ်ႇသမ်ႉလႆႈၵိၼ်ငိုၼ်းလိူၼ် တီႈၵျႃႇပၢၼ်ႇ။ ၵျႃႇပၢၼ်ႇၼႆႉ တေလႆႈၸၢႆႇပၼ်ၵူႈလိူၼ်ၼႃႇ ငိုၼ်းသိုၵ်းၶွင်ၶဝ်ၼႃႇ ၼႃႇ။ မႃးယူႇၼႂ်းမိူင်းၵဝ်းလီတႂ်ႈ ၵဝ်းလီတႂ်ႈ တေလႆႈၸၢႆႇပၼ်ၵူႈလိူၼ်ၼၼ်ႉၼႃႇ ငိုၼ်းသိုၵ်းၶွင်ဢမေႇရိၵၢၼ်ႇၶဝ်။ ၵမ်းၼႆႉ မိူၼ်ၸိူင်ႉ ၵဝ်းလီတႂ်ႈၶဝ်ၼႆႉ ၶဝ်ယၢမ်ႈမီးပွင်ႇၼေႃႈ ၶဝ်ဝႃႈ ငိုၼ်းၽႅၼ်ႇလိၼ်ႁဝ်းၼႆႉ လႆႈၵႂႃႇၸွႆႈဢမေႇရိၵၢၼ်ႇ လႆႈၵႂႃႇၸွႆႈဢမေႇရိၵၢၼ်ႇ လႆႈၵႂႃႇၸႂ်ႉၼႂ်းၵၢၼ် ၼႂ်းတပ်ႉသိုၵ်းဢမေႇရိၵၢၼ်ႇၼႆႉ ႁႅင်းၼႃႇ ဢမ်ႇၸမ်ပဵၼ်ၼေႃႈ။ ၵဝ်းလီတႂ်ႈၶဝ်ၼႆႉ ၶဝ်ဢဝ်ၵူၼ်းမိူင်းၶဝ် မၢင်ၵေႃႉမၢင်သုၼ်ႇၶႃႈၼေႃႈ ဢမ်ႇၸႂ်ႈၵူႈၵေႃႉဢႃႈ ဢၢင်ႈမႃးလိုပ်ႈပႅတ်ႈဢႃႈ ဢၢင်ႈမႃးလိုပ်ႈပႅတ်ႈ သိုၵ်းဢမေႇရိၵၢၼ်ႇၼၼ်ႉ ယူႇၼႂ်းမိူင်းၵဝ်းလီတႂ်ႈၼၼ်ႉ ဢၢင်ႈလိုပ်ႈပႅတ်ႈ။ ၽိူဝ်ႇဢၢင်ႈလိုပ်ႈပႅတ်ႈယဝ်ႉၼႆ ၵမ်းၼႆႉ ၵဝ်းလီၼိူဝ်ၼၼ်ႉ ထူတ်ႉလွင်းၶီႇပၼႃးဝုတ်ႉမၼ်းၼေႃႈ ၸၢမ်းလူၺ်ႈမၢၵ်ႇမျွၵ်ႉလူင်မၼ်းၼၼ်ႉ ယိုဝ်းၶၢမ်ႈမိူင်းၵဝ်းလီတႂ်ႈ မႃးတူၵ်းၼႂ်းပၢင်ႇလၢႆႇၵျႃႇပၢၼ်ႇ။ ၵမ်းၼႆႉ ၶိုၼ်းဢွၼ်ႇဝွၼ်းဢမေႇရိၵၢၼ်ႇ ၶိုၼ်းယူႇဝႆႉၼႂ်းမိူင်းၶဝ်ၶိုၼ်းၶႃႈ။ ယွမ်းၸၢႆႇငိုၼ်းပၼ် ၵူႈဝၢတ်ႇၵူႈပေႇ ၵမ်းၼႆႉ ယွၼ်ႉဝႃႈ ၵူႈမူႇၵူႈပေႇ ၵမ်းၼႆႉ ယွၼ်ႉပိူဝ်ႈဝႃႈ မီးဢမေႇရိၵၢၼ်ႇပုပ်ႉၼႆ ၵဝ်းလီတႂ်ႈမီး ၵဝ်းလီၼိူဝ်မီးၼိဝ်းၶလီးယႃးၼႃႇ ၵဝ်းလီၼိူဝ်တၢင်းတၢပ်ႇမၼ်းၼႃႇ ၸင်ႇဝႃႈ ၶိုၼ်းယွမ်းသဵင်ႈငိုၼ်း ဢဝ်ဢမေႇရိၵၢၼ်ႇယူႇဝႆႉၼႂ်းမိူင်းၶွင်မၼ်းၼႃႇ ဢဝ်သိုၵ်းဢမေႇရိၵၢၼ်ႇယူႇဝႆႉၼႂ်းမိူင်းၶွင်မၼ်း ၼပ်ႉႁူဝ်မိုၼ်ႇမၼ်းၶႃႈ။ ၵျႃႇပၢၼ်ႇၵေႃႈမိူၼ်ၵၼ်။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး မိူဝ်ႈတၢင်းၼႆႉ မၼ်းတွၼ်ႈတႃႇတေႁႂ်ႈယူႇလႆႈမိူင်းတႆးပွတ်းႁွင်ႇ ယႃႇပေႁႂ်ႈ RCSS မိူဝ်းႁိမ်မၼ်း မၼ်းပိုင်ႈဢိင်ၵူႈၸၢဝ်းၶိူဝ်း ၵမ်းလိုၼ်းမႃး မီးၸၢဝ်းၶိူဝ်းလႂ်တေၸွႆႈမၼ်းၵႃႈ ၵမ်းၼႆႉ ပိူၼ်ႈၺႃးပၢင်တိုၵ်းမႃး မီးၸၢဝ်းၶိူဝ်းလႂ်ၵမ်းၼႆႉၼႃႇ လိူဝ်သေမီးၸၢဝ်းၶိူဝ်းလႂ်တေၸွႆႈမၼ်းဢဝ်ၼႆ လၢႆလၢႆၸၢဝ်းၶိူဝ်း ႁႃလွၵ်းလၢႆးတႃႇတေမိပ်ႇမၼ်းၼႆႉ ပိတ်ႉမၼ်းဢွၵ်ႇမိူင်းတႆးပွတ်းႁွင်ႇဝႆႉလႄႈ ၵမ်းၼႆႉ။ ၵမ်းၼႆႉ ၼင်ႇႁိုဝ်မၼ်းတေဢမ်ႇလႆႈဢွၵ်ႇမိူင်းတႆးပွတ်းႁွင်ႇ ၼင်ႇႁိုဝ်တေဢမ်ႇ ပိူၼ်ႈဢဝ်ႁဵတ်းမၢၵ်ႇၵူႇလုင်းလဵၼ်ႈ မၼ်းၵေႃႈၶိုၼ်းလႅၼ်ႈၵႂႃႇပိုင်ႈၶၢင်ၼႃႇ မၼ်းလႅၼ်ႈၶိုၼ်းဢဝ်ဢုပ်ႇၶၢင် တွၼ်ႈတႃႇသင်ၶႃႈ။ ယွၼ်ႉပိူဝ်ႈၶၢင်လႄႈၵူဝ်းၵၢင်ႉမႅၼ်ႈၵၼ် ၶၢင်လႄႈ TNLA မႅၼ်ႈၵၼ် ၵမ်းၼႆႉ ၶၢင်လႄႈဝႃႉမႅၼ်ႈၵၼ် ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူဝ်ႈၵႂႃႇႁဵတ်းၸိူင်ႉၼၼ်ၼႃႇ မၼ်းၸၢင်ႈပဵၼ်ဢဵၼ်ႁႅင်းလွၼ်ႉၼိုင်ႈၼႃႇ။ ၶဝ်ၸိူဝ်းၼၼ်ႉၵေႃႈ တေတၢၼ်ႇတေႁတ်းလိုပ်ႈၵေႃႈ ဢမ်ႇႁတ်းလိုပ်ႈ ယွၼ်ႉပိူဝ်ႈၶဝ်သွင်ၵေႃႉၼၼ်ႉ ၸၢင်ႈၽွႆႈႁႅင်းသိုၵ်းၵၼ်မႃးၶႃႈ။ ႁဝ်းၶႃႈမႃးတူၺ်းတီႈၼႆႈလႄႈ ဝႃႈ တွင်းဝႃႈ ပိုင်ႈဢိင်ပိူၼ်ႈလႆႈ မၼ်းတၢၼ်ႇပိုင်ႈဢိင်ႁဝ်းၼင်ႇၵၼ်။ ပေႃးပိုင်ႈဢိင်ႁဝ်းၼင်ႇၵၼ်ၼႆ ဝၼ်းမိူဝ်ႈၼႆႉ ႁဝ်းမီးႁႅင်းၼႃႇယဝ်ႉ တပ်ႉသိုၵ်းတႆးႁဝ်း ဢၼ်ပၢႆႈၵေႃႈဢမ်ႇမီးၼႃႇ ၵူၼ်းမိူင်းႁဝ်းၵေႃႈဢမ်ႇၶႂ်ႈပၢႆႈ ပိူၼ်ႈမႃးပိၵ်ႉၵိၼ်ႁဝ်းၵေႃႈ ႁဝ်းၵေႃႈဢမ်ႇၶႂ်ႈပၢႆႈ။ ၵမ်းၼႆႉ ႁဵတ်းသိုၵ်းၼႆၵေႃႈ ႁူမ်ႇလူမ်ႈပၼ်ဝၢၼ်ႈႁဝ်း ဝဵင်းႁဝ်း မိူင်းႁဝ်းၼႆၵေႃႈ ႁဝ်းၵေႃႈဢမ်ႇၶႂ်ႈပၢႆႈ။ သိုၵ်းႁဝ်းၵေႃႈ ႁဵတ်းသိုၵ်းၵေႃႈ ႁႅင်းၸႂ်ဢမ်ႇတူၵ်း ဢမ်ႇလၵ်ႉပၢႆႈ။ ပေႃးႁဝ်းၵၼ်တိုၵ်းၵၼ်ဢဝ်ၼႆ လၵ်ႉပၢႆႈၼႃႇ မႂ်းၼႃႇ။ ႁဝ်းၼင်ႇၵၼ်သမ်ႉတိုၵ်းၵၼ်ဢဝ် ပိူၼ်ႈသမ်ႉ ႁဝ်းပွႆႇပၼ်ပိူၼ်ႈမႃးဢဝ်တိၵ်းတိၵ်းၼႆ သိုၵ်းႁဝ်းတေႁႅင်းၸႂ်လီလႆႈမႃးတေႃႇသူႈၼႃႇ။ ယူႇၵႂႃႇၵေႃႈ ပူၼ်ႉမူတ်းပူၼ်ႉတႃမႄႈ ပူၼ်ႉၵႂႃႇဝၼ်းဝၼ်း ပူၼ်ႉၵႂႃႇဝၼ်းဝၼ်းၼႆ။ မီးတၢင်းမုင်ႈမွင်းသင်ဢႃႈ ၼႃႇ။ ၸင်ႇလႆႈဝႃႈ ဢွၼ်ၵၼ်ဢဝ်တူဝ်ၽႂ်တူဝ်မၼ်းလွတ်ႈၼႆၼႃႇ။ ဢၼ်ၼႆႉ ၸိူဝ်ႉၶိူဝ်းၶႃႈဢူၼ်ႈဢွၼ်ႇ။ ပေႃးတပ်ႉသိုၵ်းဢူၼ်ႈဢွၼ်ႇ ၵူၼ်းႁဝ်းၶိူဝ်းႁဝ်းၵေႃႈဢူၼ်ႈဢွၼ်ႇ ဝၢၼ်ႈမိူင်းႁဝ်းၵေႃႈ ယုပ်ႈယွမ်းဢႃႈ။ ၵမ်းၼႆႉ ပိူဝ်ႈဝႃႈ ဝၢၼ်ႈႁဝ်းမိူင်းႁဝ်း ယုပ်ႈယွမ်းဢႃႈ၊ ဝၢၼ်ႈမိူင်းႁဝ်း မိူင်းႁဝ်းၵႅပ်ႈမႃး ၶိူဝ်းႁဝ်းၵေႃႈ ဢေႇလူင်းဢဝ်ၼႆ တပ်ႉသိုၵ်းၶဝ် တေလႆႈမႃးယိင်ႈယႂ်ႇၶႃႈ ၵမ်းၼႆႉ။ ၸင်ႇလႆႈဝႃႈ ၶႃႈထိုင်လၢတ်ႈဝႃႈ တပ်ႉသိုၵ်းတႆး ဢမ်ႇၽွမ်ႉၵၼ်ၼႆႉ မၼ်းပဵၼ်ဢၼ်တုမ်ႉတိူဝ်ႉယႂ်ႇလူင်တႄႉတႄႉ တွၼ်ႈတႃႇၸိူဝ်ႉၶိူဝ်းႁဝ်းၶႃႈ တွၼ်ႈတႃႇဝၢၼ်ႈမိူင်းႁဝ်းၶႃႈ။ ဢၼ်ပိူၼ်ႈဝႃႈ သူထွႆလႄႈ ႁဝ်းတေယူႇတီႈၼႆႈၼႆ ပေႃးပိူၼ်ႈယူႇၼၼ်ႉ ပိူၼ်ႈဢဝ်ပႃးၵူၼ်းႁဝ်း ဢဝ်ပႃးၼမ်ႉလိၼ်ႁိၼ်ၽႃႁဝ်း ဢဝ်ၵူၼ်းႁဝ်းၵႂႃႇပဵၼ်ႁႅင်းပိူၼ်ႈ ဢဝ်ၵူၼ်းႁဝ်းၵႂႃႇႁဵတ်းၶွၼ်ႇ သၢင်ႈၶွၼ်ႇပၼ်ပိူၼ်ႈ ၵူႈၸိူဝ်ႉၵူႈလွင်ႈၼႆႉ ယဵၼ်းပဵၼ်ၶွင်ပိူၼ်ႈဢႃႈ ၼႃႇ။ ပေႃးပိူၼ်ႈယိုတ်းလႆႈၼႃႈလိၼ်ႁဝ်းဢႃႈ ၵူၼ်းႁဝ်းၼႆႉ မၼ်းၸႂ်ႈ ၶိူဝ်းၼႆႉမႃးယိုတ်းၵႂႃႇဝႃႈၼႆ ႁဝ်းဢမ်ႇၶႂ်ႈပႅတ်ႈႁႆႈပႅတ်ႈၼႃးႁဝ်း ႁဝ်းၵေႃႈတေလႆႈယူႇၸွမ်းၽႂ်ၶႃႈ။ ၵေႃႈၵႃႈလႆႈယူႇၸွမ်းၶဝ် ပေႃးယူႇၸွမ်းၶဝ် တေလႆႈႁဵတ်းၸွမ်းပၵ်းပိူင်ၶဝ် ပေႃးဢမ်ႇၸွမ်းပၵ်းပိူင်ၶဝ် ၸွင်ႇယူႇလႆႈ ဢမ်ႇယူႇလႆႈၶႃႈ။ ၵႃႈတေလႆႈယူႇၸွမ်းပၵ်းပိူင်ၶဝ်ၵမ်းၼႆႉ ၼႃႇ။ ၵမ်းၼႆႉ ပေႃးယူႇၸွမ်းပၵ်းပိူင်ၶဝ်ၼႆ ပေႃးဝႃႈသိုၵ်းႁဝ်းၶဝ်ႈမႃးဝႃႈၼႆၸိုင် ႁဝ်းၵႂႃႇပၼ်ႁႅင်းသိုၵ်းႁဝ်းၼႆ ၶဝ်ပေႃႉပႅတ်ႈႁဝ်းယဝ်ႉ ၼႃႇ။ ႁဝ်းယဵၼ်းပဵၼ်ၵူၼ်းမီးတၢင်းၽိတ်းယဝ်ႉ ႁဝ်းၸွႆႈၸိူဝ်ႉၶိူဝ်းႁဝ်းၵမ်းလိုၼ်းမႃး ယွၼ်ႉဝႃႈ ပိူၼ်ႈမႃးယိုတ်းလႆႈႁဝ်းၶႃႈၼႃႇ။ မိူင်းလႂ်ၵေႃႈယဝ်ႉ ပေႃးၶဝ်ယိုတ်းလႆႈၼၼ်ႉၼႃႇ တေလႆႈႁဵတ်းၸွမ်းပိူင်ၶဝ် ပေႃးဢမ်ႇႁဵတ်းၸွမ်းပိူင်ၵေႃႈပၢႆႈ မီးသွင်မဵဝ်းၵူၺ်း ၼႃႇ။ ပေႃးႁဵတ်းၸွမ်းပိူင်ၵေႃႈ ပဵၼ်ႁႅင်းၶဝ်၊ ပေႃးဢမ်ႇႁဵတ်းၸွမ်းပိူင်ၶဝ် ၵၢၼ်ဢုပ်ႉပိူင်ႇၶဝ်လႆႈၵေႃႈ လႆႈပၢႆႈ၊ ဢမ်ႇပၢႆႈၵေႃႈ ၵွႆ ပေႃးသၢၼ်ၶတ်းၶဝ်ၵေႃႈ ၼႃႇ။ ဢၼ်ၼႆႉ တႆးႁဝ်းလီပွင်ႇၸႂ်ၶႃႈ ၼႃႇ။ ၵၢၼ်မိူင်း ပိူၼ်ႈႁဵတ်းၵၢၼ်မိူင်း ႁဝ်းႁဵတ်းၵၢၼ်မိူင်း၊ ပေႃးမႃးဢဝ်ဢႃႇယုဢသၢၵ်ႈ ၵၢၼ်မိူင်းၵၢၼ်သိုၵ်းတႆးႁဝ်းၼႆႉ ဢမ်ႇလဵၵ်ႉၵႄႇဢေႇမၢင်လိူဝ် ၸုမ်းလႂ်ၶိူဝ်းလႂ်သေၶိူဝ်းၶႃႈ ၼႃႇ။ ဢွၼ်ၵၼ်ၵေႃႇတင်ႈတပ်ႉသိုၵ်းၼႆႉၵေႃႈ တႆးၼႆႉ ႁဵတ်းမႃးတၢင်းပိူၼ်ႈၼေႃႈ။ ဢွၼ်ၵၼ်လုၵ်ႉၽိုၼ်ႉသိုၵ်းမၢၼ်ႈ ဢၼ်ဝႃႈၵေႃႈ တႆးၼႆႉ ဢွၼ်ႁူဝ်ပိူၼ်ႈႁဵတ်းဢႃႈ။ ဢွၼ်ၵၼ်ၵေႃႇတင်ႈမိူင်းႁူမ်ႈတုမ်ၼႆႉၵေႃႈ တႆးႁဵတ်းမႃးဢႃႈ ၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ တႆးႁဝ်းလႆႈႁႅၼ်ၵၢင်ႉ ႁႂ်ႈတူၺ်းပိူၼ်ႈၵွတ်ႇၵႆႇ ႁႂ်ႈတူၺ်းပိူၼ်ႈမၢင်ၵၼ် ၼႂ်းမိူင်းႁဝ်းၶႃႈၵူၺ်းဢႃႈ။ ၵမ်းၼႆႉ ပိူၼ်ႈမၢင်ၵၼ် မိူၼ်ၸိူင်ႉမိူင်းၶၢင်မၢင်ၵၼ် မိူင်းၵျၢင်းမၢင်ၵၼ် မိူင်းယၶႅင်ႇမၢင်ၵၼ် မႃးၸွႆႈႁဝ်းလႄႈၼႆ ပေႃးႁဝ်းသူင်ႇၵူၼ်းႁဝ်းၵႂႃႇၸွႆႈၵေႃႈ ဢဝ်ၵူၼ်းႁဝ်းၵႂႃႇတၢႆလၢႆလၢႆၵေႃႈ ယွၼ်ႉပိူဝ်ႈသင် မၼ်းလႆႈၽွမ်ႉၵၼ်ၼႂ်းၼမ်ႉၸိုင်ႈမိူင်း ပိူၼ်ႈမႃးပေႉၵိၼ်ၸူၼ်းၵူၼ်းၶိူဝ်းႁဝ်းၼႆ ႁွင်ႉပိူၼ်ႈမႃးၸွႆႈ ပိူၼ်ႈဢမ်ႇမႃးၵမ်းၼႆႉ ၼႃႇ။ သင်ဝႃႈမႃးၵေႃႈ ပိူၼ်ႈမႃးယိုတ်းဢဝ်ပႃးၽႅၼ်ႇလိၼ်ႁဝ်းဢႃႈ။ ယွၼ်ႉပိူဝ်ႈႁဝ်းဢမ်ႇမီးႁႅင်းၽွမ်ႉၵၼ်။ တႆးႁဝ်းၼႆႉၵေႃႈ တႆးႁဝ်း သိုၵ်းတႆးႁဝ်းၵေႃႈ ၸွႆႈယၢင်းလႅင်ၼႆႉၵေႃႈ တၢႆၼႂ်းယၢင်းလႅင်။ ပေႃးယၢင်းလႅင်ၶဝ်လႆႈဝၢၼ်ႈမိူင်းၵေႃႈ ၸွင်ႇတႆးလႆႈၶႃႈၼႆ ဢမ်ႇလႆႈ။ ဢမ်ႇလႆႈ ပိူဝ်ႈႁဝ်းဢမ်ႇတိုၵ်းၶႃႈလူး ၼႃႇ။ ႁဝ်းဢမ်ႇတိုၵ်းၼႂ်းမိူင်းႁဝ်း ႁဝ်းဢမ်ႇတိုၵ်းၵၼ်မႃးၼႃႇ ၼႂ်းမိူင်းႁဝ်း။ တီႈႁဝ်းဢမ်ႇၸၢင်ႈတိုၵ်းၼၼ်ႉ ယွၼ်ႉပိူဝ်ႈသင် ၽႂ်မတ်ႉၶႃႁဝ်းဝႆႉၼၼ်ႉၼႃႇ။ လွင်ႈၽွမ်ႉႁူမ်ႈတႆးၼႆႉ ၶိုၼ်းမတ်ႉၶေႃးတႆးဝႆႉ ၼႃႇ။ ၸုမ်းလႂ်တိုၵ်း ၸုမ်းၼၼ်ႉၺႃးၵိၼ်ၼႃႇ မီးႁႅင်းၶႃႈ ၼႃႇ။ ၸင်ႇဝႃႈ ပေႃးႁဝ်းႁဵတ်းၼႆၼႆႉ ပိူၼ်ႈဝႃႈ ၸႅၵ်ႇၽေသေလႄႈ ဢုပ်ႉပိူင်ႇၼႆႉ ၵူၼ်းမီးၺၢၼ်ႇၵၢၼ်မိူင်းၶဝ်တႄႉ ပိူၼ်ႈၸႅၵ်ႇၽေဢုပ်ႉပိူင်ႇ ၼႃႇ။ ပေႃးဝႃႈ ၵူၼ်းၶိူဝ်းလႂ်ဝႃႈ ငၢႆႈထွမ်ႇၵႂၢမ်းၵေႃႈ ၵူၼ်းၶိူဝ်းၼၼ်ႉၵေႃႈ ပွႆႇလူမ်ႁႄ၊ ၵူၼ်းၶိူဝ်းလႂ် ႁူဝ်ၶႅင်ဢိတ်းၼႆၵေႃႈ ပိူၼ်ႈၵေႃႈတဵၵ်းႁႄ။ မီးၼႆၵူၺ်း ၵၢၼ်မိူင်း။ ပေႃးဝႃႈ ၵူၼ်းၶိူဝ်းၼၼ်ႉ ဢမ်ႇသူၼ်ၸႂ်သင် လူဝ်ႇပၢင်တေႃႇပၢင်လွင်း ၵၢၼ်မုၼ်ၵၢၼ်ၵျေႃႇၼႆႉ ၵၢၼ်လူႇၵၢၼ်တၢၼ်းၼႆႉ ပိူၼ်ႈပွႆႇမၼ်းႁဵတ်းလွတ်ႈလွတ်ႈလႅဝ်းလႅဝ်း၊ ပိူၼ်ႈႁႃလွၵ်းလၢႆးလႆႈငိုၼ်းၶဝ်ႈထွင်းပိူၼ်ႈႁႄ ၼၼ်ႉၼႆႉၼႃႇ။ ပေႃးပိူၼ်ႈလူဝ်ႇၸႂ်ႉလူဝ်ႇတိုဝ်းမႃး လူဝ်ႇၵိၼ်လူဝ်ႇယမ်ႉမႃးၼႆ ဢမ်ႇၶႂ်ႈၵႂႃႇၵေႃႈလႆႈၵႂႃႇ ပိူၼ်ႈတဵၵ်းႁဝ်းဢဝ်မႃးၼႃႇ ပိူၼ်ႈတဵၵ်းႁဝ်းၸႂ်ႉ ပိူၼ်ႈတဵၵ်းၸႂ်ႉႁဝ်းဢႃႈ။ ၸိူင်ႉၼႆ ႁဝ်းသုမ်းၵၢၼ်မိူင်းၵၢၼ်သိုၵ်းပိူၼ်ႈတႄႉတႄႉဝႃႈ။ တူၺ်းၶႃႈလႄႈ ၵူၼ်းမီးၺၢၼ်ႇပိင်ႇၺႃႇတႆးဢႃႈ ၼုမ်ႇႁၢႆးၸၢႆးယိင်းတႆးဝႃႈၼႆ ယူႇၼႂ်းဝၢၼ်ႈၼွၵ်ႈၼႃးပၢင်ႇၼႆႉ မိူဝ်ႈလဵဝ်ၼႆႉ ဢမ်ႇၶႂ်ႈမီးၶႃႈလူး ၼႃႇ။ လိူဝ်သေၵိုတ်းၵူၼ်းၶဝ်ႈၵူၼ်းၵႄႇၼႆႉ မွၵ်ႈ 50 ၶိုၼ်ႈၼိူဝ် ၵမ်ႈၼမ်ဝႃႈၼႃႇ 40 လူင်းတႂ်ႈၼႆႉ ႁႃယၢပ်ႇဝႃႈ ဝၢၼ်ႈၼွၵ်ႈၼႃးပၢင်ႇၼႆႉ ပေႃးၵိုတ်းၵေႃႈ ၵိုတ်းၼႂ်းဝဵင်းၵူၺ်းဢႃႈ။ ၼႂ်းဝဵင်းၼႆႉ ယွၼ်ႉပိူဝ်ႈပိူၼ်ႈပႆႇမိူဝ်းၵဵပ်းသိုၵ်းလႄႈ ၵိုတ်းၵူၺ်းၼႃႇ။ ဝၢၼ်ႈၼွၵ်ႈၼႆႉ မၼ်းၵိုတ်း 40 ၶိုၼ်ႈၼိူဝ်ၵေႃႈ 40 လူင်းတႂ်ႈၼႆႉ ဢေႇဢႃႈ။ ယွၼ်ႉဝႃႈၼႆ ယွၼ်ႉပိူဝ်ႈမၼ်းတေလႆႈၵႂႃႇႁဵတ်းသိုၵ်း ၵႂႃႇႁဵတ်းသိုၵ်းၵေႃႈ မၼ်းႁူႉဝႃႈ မၼ်းလႆႈၵႂႃႇတိုၵ်းၽႂ် မၼ်းၶိုၼ်းတိုၵ်းၶဝ်ႈၵၼ်ၶိုၼ်းၵူၺ်း သမ်ႉတေၵႂႃႇႁဵတ်းဢီႈသင်။ ဢၼ်ၼႆႉပဵၼ်ၵႂၢမ်းထၢမ်လူင်းမႃးၵမ်းၼၼ်ႉ။ မၼ်းၸင်ႇဝႃႈ လၢႆလၢႆၵေႃႉ ၶဝ်တေလၢတ်ႈဝႃႈ သူၵႂႃႇမိူင်းထႆး သူဢမ်ႇႁပ်ႉပုၼ်ႈၽွၼ်းသင်ၼႃႇ သူပၢႆႈၼႃႇၼႆ။ မၼ်းၸႂ်ႈႁဝ်းပၢႆႈၶႃႈလူး၊ ယွၼ်ႉပိူဝ်ႈႁဝ်းၺႃးမႃးလႄႈ ႁဝ်းၸင်ႇၵွႆႈပၢႆႈဢႃႈ ၼႃႇ။ ၵူၼ်းၼႂ်းႁိူၼ်းၼႂ်းယေးၵေႃႈ ႁဵတ်းမႃးလႄႈ ႁဝ်းၸင်ႇၵွႆႈပၢႆႈ။ ၵမ်းၼႆႉ ၵူၼ်းၼႂ်းႁိူၼ်းၼႂ်းယေးၵေႃႈ ႁဵတ်းယဝ်ႉၼႆ ဢမ်ႇလႆႈသင်သေဢမ်ႇၵႃး ၵမ်းလိုၼ်းမႃး ထႅင်ႈမိူဝ်ႈၵူႈပွၵ်ႈတႄႉ မိူဝ်ႈၵူႈပွၵ်ႈတေႃႇမိူဝ်ႈလဵဝ်ၼေႃႈ ၽႂ်ပၼ်ႁႅင်းၶူဝ်းလၢႆး ပိူၼ်ႈႁႆႈပႅတ်ႈပေႃႈမႄႈမၼ်းတႄႉတႄႉ ၼႃႇ။ ဝၢၼ်ႈလႂ်ပၼ်ႁႅင်းၶူဝ်းလၢႆး ႁႆႈပႃးဝၢၼ်ႈၼၼ်ႉၼႃႇ ၽဵဝ်ႈပႅတ်ႈတင်းဝၢၼ်ႈၼႃႇ။ ႁဵတ်းၼႆၵေႃႈ ၵမ်းၼႆႉ ဢၼ်ၵႂႃႇယူႇၼႂ်းၶူဝ်းလၢႆးၵေႃႈ ၵႃႈလႆႈပႂ်ႉထွမ်ႇၶၢဝ်ႇၼႆႉ ပေႃႈၵေႃႈပၢႆႈ မႄႈၵေႃႈပၢႆႈ ပူႇၵေႃႈပၢႆႈ ၼၢႆးၵေႃႈပၢႆႈ ႁိူၼ်းႁဝ်းလႆႈပႅတ်ႈယဝ်ႉ ၶၢႆပူဝ်းၶၢႆပႄးဢေႃႈ။ ဢၼ်ၵႂႃႇယူႇၼႂ်းသိုၵ်းဢႃႈ သိုၵ်းဢႃႈ ၽိူဝ်ႇပေႃးသိုၵ်းမႃး မီးသင်ဢဝ်တင်းလင်မၼ်းၼႃႇ။ ပေႃးမၼ်းပေႃးသိုၵ်းၵေႃႈ ၵႂႃႇတၢႆပႅတ်ႈလၢႆလၢႆၵေႃႈ ဢမ်ႇၺႃးသင်ႁႂ်ႈမဵဝ်း။ ဢၼ်ၼၼ်ႉ မၼ်းတေၵႂႃႇႁႅင်းၸႂ်တီႈလႂ်မႃးတေႃႇသူႈ။ ၵႃႈၼႆႉ မၼ်းၵေႃႈယူႇၼႂ်းသိုၵ်းၵေႃႈ ပေႃႈမႄႈတၢင်းလင်ၵေႃႈလႆႈပၢႆႈ၊ ပီႈၼွင်ႉၸိူဝ်းၵေႃႈယူႇတၢင်ႇမိူင်းၵေႃႈ လႆႈထုၵ်ႇၵၼ်မၼ်း ၵူႈပီၵူႈလိူၼ် ဢမ်ႇႁူႉဝႃႈမိူဝ်ႈလႂ်တေလႆႈပေႃး။ မၼ်းသုမ်းၸၢတ်ႈပၢၼ်ၸၢတ်ႈၼၼ်ႉၶႃႈလႃႈ ၼႃႇ။ သုမ်းၸၢတ်ႈပၢၼ်မၼ်းသေဢမ်ႇၵႃးၼႆ ပေႃးမီးမေးပႆႇလႆႈသုမ်းပႃးမေးထႅင်ႈ၊ ပေႃးမီးလုၵ်ႈ လုၵ်ႈၵေႃႈဢမ်ႇၸၢင်ႈပူၵ်းပွင်ထႅင်ႈ။ ဢၼ်ၼႆႉၶႃႈၼႃႇ ၵၢၼ်တီႈႁဝ်းဢမ်ႇၽွမ်ႉၵၼ်ၼႆႉ ပိူၼ်ႈဢမ်ႇဝူၼ်ႉၼမ် ဝူၼ်ႉယၢမ်း ဝူၼ်ႉၵႂၢင်ႈလႄႈ ႁဝ်းဢမ်ႇၽွမ်ႉၵၼ်ၼႆႉ မၼ်းပဵၼ်သင်၊ ႁဝ်းဢမ်ႇၽွမ်ႉၵၼ်ၼႆႉ ဝၼ်းၼိုင်ႈမၼ်းတေၽွမ်ႉၵၼ်။ ဝၼ်းၼိုင်ႈ ဢၼ်ဝႃႈၼႆႉ မၼ်းၼမ်ၼႃႇၶႃႈလူး။ တႆးႁဝ်းၼႆႉ ၵႆႉလႄႈဝႃႈ တေဝၼ်းမိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ။ ၸဵမ်ပီတႄႉမႃးၵေႃႈ တိုၵ်ႉဝႃႈ တေမိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈလီသေဢွၼ်တၢင်းသေၵဝ်ႇ။ ပီၼႃႈ ပီလိုၼ်း ပီၼႆႉ မၼ်းၵေႃႈ တိုၵ်ႉဝႃႈ တေဝၼ်းမိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ။ မၼ်းၶိုၼ်းတေငဝ်ႈမၼ်းတိၵ်းတိၵ်းၼႃႇ။ ၵူၺ်းၵႃႈ ၵူၼ်းၶိူဝ်းၼႃႇ မၼ်းၼမ်မႃး မၼ်းဢေႇလူင်းၵႂႃႇတိၵ်းတိၵ်းၶႃႈၼႃႇ။ မၼ်းပဵၼ်ၵၢပ်ႈပၢၼ် ပိူၼ်ႈၶႄႉၵၼ်တၢင်းပိင်ႇၺႃႇ ပိူၼ်ႈၶႄႉၵၼ်ငိုၼ်းၶမ်းၼေႃႈ၊ ပိူၼ်ႈၶႄႉၵၼ်လွင်ႈယူႇလွင်ႈၵိၼ် လွင်ႈၶိုၼ်ႈယႂ်ႇ။ တႆးႁဝ်းသမ်ႉ တိုၵ်ႉဢဝ်မႃႇၼၶီႇၶေႃး ႁင်းၽႂ်ႁင်းမၼ်း မၢင်ႇၵၼ်ႁဵတ်းၼႆတိၵ်းတိၵ်းဢႃႈ။ သမ်ႉဝႃႈ ႁႂ်ႈမိူင်းတႆးၶိုၼ်ႈယႂ်ႇ၊ ဝၼ်းၼႆႉပဵၼ်ဝၼ်းယိင်ႈယႂ်ႇ၊ ဝၼ်းၼႆႉပဵၼ်ဝၼ်းယိင်ႈယႂ်ႇၼႆ ပေႃးႁွင်ႉၵႂၢမ်းလႆႈ ၸိုဝ်ႈၸိုဝ်ႈၸႂ်ႈၸႂ်ႈၼႃႇ။ ၶိုတ်းပိူၼ်ႈၵႃႈပၢႆပူၼ်ႉပိူၼ်ႈထႅင်ႈ ပေႃးႁွင်ႉၵႂၢမ်းလႆႈၼႃႇ။ ဢၼ်တႄႉမၼ်းၼႆႉ မၼ်းၵႂႃႇၽႃႈလႆႈလီၼေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဝ်းၶႃႈၶႂ်ႈႁၼ်တီႈသုတ်းၼႆႉ တပ်ႉသိုၵ်းတႆး ယႃႇပေပဵၼ် တပ်ႉသိုၵ်းဢၼ်ၵူၼ်းမိူင်းလႆႈၼွၼ်းၽၼ်ၼႃႇ။ တႆးၽွမ်ႉၵၼ်ဝႃႈၼႆ တိုၵ်ႉယူႇမိူင်းၽၼ်ပုၼ်ႉၼႃႇ မိူဝ်ႈလဵဝ်ၼႆႉၼႃႇ၊ တိုၵ်ႉယူႇမိူင်းၽၼ်ပုၼ်ႉၼႃႇ ၼႃႇ၊ တိုၵ်ႉယူႇမိူင်းၼိပ်ႉပၢၼ်ႇၼၼ်ႉပုၼ်ႉ မိူဝ်ႈတိုၵ်ႉမိူင်းႁဝ်းယွၼ်းသူးၼႃႇၼႃႇ။ ၸင်ႇလႆႈဝႃႈ တႆးႁဝ်းၶႃႈ ၵူၼ်းလူင်တႆးႁဝ်း မိူၼ်ၸိူင်ႉၼင်ႇ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၸိူဝ်းၼႆႉ ၶဝ်ၸဝ်ႈၼႆႉ ၵူၼ်းမီးပိင်ႇၺႃႇၵေႃႈ တေမီးယူႇၼႃႇ။ ၵူၺ်းၵႃႈ တိုၵ်ႉၵႂႃႇထွမ်ႇၵူၼ်းထဝ်ႈၵူၼ်းၵႄႇ ဢၼ်ယၢမ်ႈလႄႇဝၢၼ်ႈတႆးမိူင်းၼိူဝ်သင်ဢႃႈ၊ ႁဵတ်းသိုၵ်းဢဝ်မိူဝ်ႈပၢၼ်လႂ်ပၢၼ်လီ ၸဵမ်မိူဝ်ႈပၢၼ်ၶႄႇၽိူၵ်ႇၶႄႇလႅင် ၶဝ်ႈမိူင်းတႆးပုၼ်ႉ တိုၵ်ႉၵႂႃႇထွမ်ႇမၼ်းဢေႃႈဢႃႈ၊ တိုၵ်ႉၵႂႃႇထွမ်ႇမၼ်းပၼ် ပေႃးတေမွၵ်ႇလၢတ်ႈၶေႃႈၵႂၢမ်းမႃး ယဝ်ႉၸဝ်ႈသိူဝ်ထႅၼ်ႈၼႆႉ ယဝ်ႉၸဝ်ႈၶုၼ်သႅင်ၼႆႉ ၼင်ႈထွမ်ႇပေႃးၵၢင်ၸွမ်းၵၢင်ပၢင်ၼႃႇ ႁူဝ်ပေႃးလမ်ပေႃးသႃႇမူတ်းဢႃႈၼႃႇ။ လႆႈသင်မႃးၶႃႈ ပီတေႃႇပီ သိုၵ်းႁဝ်းတႄႉ တိူဝ်းၼမ်မႃး ယွၼ်ႉပိူဝ်ႈႁဝ်းၺွပ်းတႄႉၺွပ်းဝႃႈၶႃႈလူး။ ၵူၺ်းၵႃႈ တၢင်းႁိူၼ်းၼၼ်ႉ မၼ်းႁၢမ်းၵႂႃႇၵမ်းလႂ်လွႆးဢႃႈ၊ ဝၢၼ်ႈႁဝ်းၶႃႈၼၼ်ႉ ႁၢမ်းၵႂႃႇၵမ်းလႂ်လွႆးဢႃႈ၊ ၶိူဝ်းႁဝ်းၶႃႈၼၼ်ႉ ဢေႇၵႂႃႇၵမ်းလႂ်လွႆးဢႃႈ၊ ၽႅၼ်ႇလိၼ်ႁဝ်းၼၼ်ႉ ၵႅပ်ႈၵႂႃႇၵမ်းလႂ်လွႆးဢႃႈ ၼႃႇ။ ပေႃးမႃး ႁဝ်းမႃးတူၺ်းၼႂ်းသိုၵ်းႁဝ်း ပျႃးၼႂ်းၽၢင်သိုၵ်း ၼႂ်းၵၢင်ပၢင်ၼႆႉၼႃႇ ႁၼ်ဝႃႈၼမ်။ သိုၵ်းႁဝ်းၼမ်တၢၼ်ႇႁိုဝ်ၵေႃႈ ၵူၼ်းမိူင်းႁဝ်းလႆႈသၢင်ႈၶွၼ်ႇၼမ်တၢၼ်ႇၼၼ်ႉၼေႃႈ ၼႃႇ။ ပေႃးႁဝ်းဢမ်ႇၽွမ်ႉၵၼ်ၼႆ တေႃႇႁႂ်ႈႁဝ်းၼမ်တၢၼ်ႇႁိုဝ်ၵေႃႈ ပဵၼ်ၽေးလူင်တႃႇၸိူဝ်ႉၶိူဝ်းတၢၼ်ႇၼၼ်ႉၼေႃႈ။ မၼ်းမိူၼ်ၸိူင်ႉလိၼ် မၼ်းမိူၼ်ၸိူင်ႉမၢၵ်ႇႁိၼ်ၶႃႈလူး။ မၢၵ်ႇႁိၼ်ၼႆႉ လိၼ်ၼႆႉ ပေႃးၵႂႃႇတူၵ်းၼႂ်းၼမ်ႉဢဝ်ၼႆ ၵမ်းဝႃႈၶၢၼ်ဢၼ်ၼၼ်ႉဝႃႈ ဢၼ်ၼႆႉဝႃႈ မႃးၵေႃႇသႂ်ႇ မႃးၸပ်းသႂ်ႇ တိတ်းသႂ်ႇမၼ်းၼႆ ယႂ်ႇၶိုၼ်ႈ ယႂ်ႇၶိုၼ်ႈၼႆ ၵႅၼ်ႇၶႅင်ဢႃႈ တႄႉတႄႉ ပေႃးမၢၵ်ႇႁိၼ်ၼႆႉ လိၼ်ဝႃႈၸိူင်ႉၼႆတႄႉၼႃႇ။ လိၼ်ၼႆႉ ၽႂ်ယၢမ်ႈၵဝ်း ၼမ်ႉငၢႆႈဝႃႈသင် မႃးသႂ်ႇတႄႉ ယဵၼ်းပဵၼ်မၢၵ်ႇႁိၼ်ဢႃႈ ၸမ်ယဵၼ်းပဵၼ်ၶၢၼ်ဢႃႈ။ ၵူၺ်းၵႃႈ ၸိူဝ်ႉၶိူဝ်းၼၼ်ႉ ဢမ်ႇၸႂ်ႈၶႃႈလူး။ ပေႃးပိူၼ်ႈမႃးၼႆ ၵူၼ်းႁဝ်းၵေႃႈ ပိူၼ်ႈၵဵပ်းဢဝ်ၵႂႃႇႁဵတ်းသိုၵ်းပိူၼ်ႈ၊ ပေႃးလူဝ်ႇတိုၵ်း ၶိုၼ်းမႃးတိုၵ်းၶိူဝ်းတႆး၊ သိုၵ်းပိူၼ်ႈၼမ်မႃး ၶိုၼ်းမႃးယွၼ်းၵိၼ်ၶဝ်ႈႁဝ်း ႁဝ်းလူဝ်ႇလႆႈၵႂႃႇလဵင်ႉ။ သိုၵ်းပိူၼ်ႈၼမ်မႃး ထူဝ်းၼႃႈလိၼ်ၼႃႈတီႈၵႂၢင်ႈမႃးထႅင်ႈဢေႃႈ၊ မႃးၵဵပ်းၶွၼ်ႇ ၶွၼ်ႇၵေႃႈလူဝ်ႇပၼ်။ ဢၼ်လႂ်ၵေႃႈ ပၼ်မၼ်းမူတ်းဢႃႈ ၵမ်းၼႆႉ။ တႃႇၸိူဝ်ႉၶိူဝ်းႁဝ်း သမ်ႉလႆႈသင် လိူဝ်သေဝႃႈ ဢေႇလူင်း။ ဢၼ်ႁဝ်းမႃးႁၼ် တပ်ႉသိုၵ်းႁဝ်းလႆႈတင်း RCSS ၵေႃႈ ၼႄႁႅင်းသိုၵ်းႁူဝ်ႁဵင်၊ SSPP ၵေႃႈ ၼႄႁႅင်းသိုၵ်းႁူဝ်ႁဵင်၊ ၼႄပိူၼ်ႈၵူၺ်းၼႃႇ မၼ်းပွင်ႇသင်ၶႃႈလူး။ ၼႄပိူၼ်ႈ ႁႂ်ႈပိူၼ်ႈလႆႈတူၺ်းၵူၺ်းၼႃႇ ၼႃႇ။ မၼ်းမိူၼ်ၸိူင်ႉၼင်ႇ ငူးလိူမ် ပိူၼ်ႈဢဝ်မႃးလဵင်ႉဝႆႉ ၼႃႇ၊ ဢဝ်ပျႃးၼႄတၢင်းႁၢင်ႈလီမၼ်းၼႃႇ၊ ပျႃးၼႄပိူၼ်ႈတီႈတီႈ တႄႉတႄႉ မၼ်းၸၢင်ႈၶူပ်းၵိၼ်ပိူၼ်ႈၼေႃႈ။ ပေႃးပိူၼ်ႈဢွႆႇၵေႃႈလႆႈၵိၼ်၊ ပေႃးပိူၼ်ႈဢွႆႇၵေႃႈ ဢမ်ႇလႆႈၵိၼ်ဢႃႈ ငူးလိူမ်တူဝ်ၼၼ်ႉ။ တေႃႇႁႂ်ႈမၼ်းတူဝ်ယႂ်ႇတၢၼ်ႇႁိုဝ်ၵေႃႈယဝ်ႉ ၼႃႇ။ မၼ်းမိူၼ်ၼၼ်ၼႆႉၼႃႇ၊ ငူးလိူမ်ပႆၵိၼ်ၶၢမ်ႇ ငူးလိူမ်ပႆၵိၼ်ၵၢမ်ႇ ၼႃႇ။ ပေႃးပိူၼ်ႈဝႃႈ ၸဝ်ႈတေမႃးလဵင်ႉၶၢဝ်းယၢမ်းလႂ်ၼႆ ပိူၼ်ႈဢဝ်သႂ်ႇဝႆႉၼႂ်း ပိူၼ်ႈသႂ်ႇဝႆႉၼႂ်းတိူၵ်ႈမႆႉၼႆ ၶတ်းသေႃးဝႆႉလႄႈ ပိူၼ်ႈလူဝ်ႇဢဝ်မႃးၼႄမိူဝ်ႈလႂ် လူဝ်ႇဢဝ်မႃးၶျူဝ်းမိူဝ်ႈလႂ် ဢဝ်မၼ်းဢွၵ်ႇမႃးႁႃႉ။ ပိူၼ်ႈၵေႃႈ ပိူၼ်ႈၶႂ်ႈတူၺ်းၵေႃႈ မႃးၸၢႆႇငိုၼ်းပၼ်ႁႃႉ ၼၼ်ႉၼႆႉ မိူဝ်ႈလဵဝ်ၼႃႇ။ ၸင်ႇလႆႈဝႃႈ ၸိူင်ႉၼၼ်ၼႆ ငဝ်းလၢႆးသိုၵ်းတႆးႁဝ်းၶႃႈတႄႉ ႁဝ်းပိုင်ႈဢိင်မႃး ပၢၼ်သိုပ်ႇပၢၼ်ယဝ်ႉ 60 ပီပၢႆယဝ်ႉ ဢၼ်တႆးပိုင်ႈဢိင်ပိူၼ်ႈၼႆႉၼႃႇ 60 ပီပၢႆယဝ်ႉ။ ၼပ်ႉသေဝၢႆးလင် 60 ပီပၢႆမႃးၼႆႉၼႆႉ ႁႂ်ႈႁဝ်းၶိုၼ်း သိုပ်ႇပိုင်ႈဢိင်ၶိုၼ်းၶိူဝ်းႁဝ်းၶႃႈလႄႈ သိုပ်ႇပိုင်ႈဢိင်ၶိုၼ်းတပ်ႉသိုၵ်းႁဝ်းၼင်ႇၵၼ်ၶႃႈလႄႈ သဵၼ်ႈတၢင်းဢၼ်ၼႆႉ ၸၢင်ႈႁဵတ်းႁႂ်ႈႁဝ်းၸၢမ်းၵၢမ်ႇမႃးၼႆႉ ၶၢဝ်းတၢင်း 60 ပီပၢႆၶႃႈၼၼ်ႉၼႃႇ လၢမ်းလိမ်းႁဵတ်းတူၺ်း ဢၼ်ဝႃႈၼႆႉ ႁဵတ်းမႃးတူၺ်း ၶၢဝ်းတၢင်း 60 ပီပၢႆ လူမ်ႉလူမ်ႉလုၵ်ႉလုၵ်ႉၶုၵ်ႉၶၢၼ်းမႃး ၼပ်ႉတႄႇၼႆႉၵႂႃႇ ပီ 2025 ၼႆႉ သင်ဝႃႈတႆးႁဝ်းၶႃႈ ပိုင်ႈဢိင်ၵၼ်ၼင်ႇၵၼ်ၶိုၼ်းတႄႉ ယုမ်ႇယမ်ဝႃႈ ႁဝ်းတေဢမ်ႇသုမ်းၵႂႃႇထႅင်ႈ 60 ပီၼႃႇ။ ၼႂ်းၶၢဝ်းတၢင်း 10 ပီၼႆႉ ႁဝ်းတေႁၼ်ၽွၼ်းႁၼ်ၽၢႆႇမၼ်းၵမ်းလဵဝ်ဢႃႈၼႃႇ။ ဢၼ်ဝႃႈတႆးႁဝ်းၶႃႈ တေႁိူဝ်ႈႁိူင်းၵၼ်ဝႃႈၼၼ်ၼႃႇ။ ဢၼ်ဝႃႈသိူဝ်တေႁွင်ႉ သိူဝ်တေႁွင်ႉယဝ်ႉ သင်ႇသီႇသွင်ႇၶမ်း ၵျူႇၵလႃး ၶူႈလင်ၵုင်း တူပ်းမိုဝ်းႁုၼ်ႈၶူဝ်ၼႆႉ ၵႂႃႇယုမ်ႇဝႃႈသိူဝ်တေႁွင်ႉ မၼ်းၸၢင်ႈၵႂႃႇသင်ႁွင်ႉဢဝ်မိူဝ်ႈလဵဝ် ဝူဝ်းၵႂၢႆးၵေႃႈ ပိူၼ်ႈၶၢႆပႅတ်ႈမူတ်းယဝ်ႉ ဢိုပ်းယိူဝ်ႇၵေႃႈ လႄႈမၼ်းဢဝ်သိူဝ်တူဝ်ၼၼ်ႉၵေႃႈ မၼ်းၸၢင်ႈသင်ႁွင်ႉဢဝ်မိူဝ်ႈလဵဝ်ၼႃႇ။ သင်သီႇ သွင်ႇၶၢမ်ႈၵိဝ်ႇၼႆႉ သွင်ႇၶၢမ်ႈဢႃႈ သွင်ႇၶၢမ်ႈႁႂ်ႈပိူၼ်ႈၶိုၼ်းပႅၼ်ႇမႃးၶိုၼ်းၼႃႇဝႃႈ မိူဝ်ႈလဵဝ်ၼႆႉ သင်သီႇတူဝ်ၼၼ်ႉၼႃႇ မၼ်းသွင်ႇၶၢမ်ႈၵိဝ်ႇၵႃႉမႃး ၵေႃႈၶိုၼ်းပႅၼ်ႇမႃးၶိုၼ်းၼႃႇ မိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းၶႃႈၶႂ်ႈႁၼ် ၼႂ်းၸၢတ်ႈပၢၼ်ႁဝ်းၶႃႈၼၼ်ႉ ႁဝ်းၶႂ်ႈႁၼ်တီႈသုတ်းၼႆႉ ၶႂ်ႈႁၼ်တပ်ႉသိုၵ်းတႆး ႁူမ်ႈၵၼ်ၸွႆႈၵၼ်ၵူၺ်းၼႃႇ။ ဢမ်ႇၽွမ်ႉၵၼ်တေႃႇၼႃႈတေႃႇတႃၵေႃႈ ႁႂ်ႈႁူမ်ႈၵၼ်ၸွႆႈၵၼ်ၵႅတ်ႇၶႄၼႃႇ။ ၼႂ်းပိုၼ်ႉတီႈၼႆႉ ယႃႇပၼ်တၢင်ႇၸုမ်းဢၼ်လႅပ်ႈမႃးပေႉၵိၼ်ၸိူဝ်ႉၶိူဝ်းႁဝ်းၼၼ်ႉ မႃးယူႇၼႂ်းပိုၼ်ႉတီႈ။ ႁဝ်းၵေႃႈယူႇၼႂ်းပိုၼ်ႉတီႈၼၼ်ႉၵေႃႈ ယႃႇပေပေႉၵိၼ်ၸိူဝ်ႉၶိူဝ်းႁဝ်း။ မိူဝ်ႈလဵဝ်ၼႆႉ ပိူၼ်ႈဢမ်ႇတိုၵ်းၵၼ်ၼႂ်းမိူင်းႁဝ်းတႄႉတႄႉၼႃႇ။ ပိူၼ်ႈဢၼ်တိုၵ်းၵၼ်ၼႆႉ ပႆႇတၢၼ်ႇတၢင်းပိူၼ်ႈၼႃႇ။ ဢၼ်ပိူၼ်ႈတိုၵ်းၵၼ်ၼႆႉ မိူၼ်ၸိူင်ႉၼင်ႇ ယၢင်းၶဝ်လႆႈႁၢႆၵၼ် ၵူႈဝၼ်းၵူႈၶိုၼ်းဢႃႉၼႃႇ။ ယၢင်းၽိူၵ်ႇယၢင်းလႅင် ႁူမ်ႈပႃးတင်းၶျၢင်းၶဝ် ယၢၵ်ႈၶၢႆႇၶဝ် ၶၢင်ႈၶဝ် မၢင်ႇၶိုၼ်းၶိုၼ်းဝၼ်းဝၼ်းဢႃႉ ပိူၼ်ႈတႄႉ။ မိူင်းတႆးၼႆႉ ပႆႇၸႂ်ႈၸိူင်ႉၼၼ်ၼႃႇ ပႆႇတၢၼ်ႇၼၼ်ႉၼႃႇ။ ဢၼ်မၢင်ႇၵေႃႈမၢင်ႇပူၼ်ႉမႃးၵေႃႈ မိူၼ်ၸိူင်ႉသၢမ်ၸုမ်းပီႈၼွင်ႉတၢင်းႁွင်ႇၼၼ်ႉ မၢင်ႇၵေႃႈမၢင်ႇမႃး။ ၵမ်းၼႆႉ တႆးၼႆႉ မၢင်ႇၵၼ်ၼႆႉ လႆႈပၢႆႈႁႃႉၼႆ ဢမ်ႇၸႂ်ႈၼႃႇ၊ လႆႈပၢႆႈၼမ်ၼႃႇၵၼ်ၶႃႈၼႆႉ။ ဢၼ်ပၢႆႈၼႆႉ ၼမ်တႄႉတႄႉ ယွၼ်ႉပိူဝ်ႈ ၸုမ်းယိပ်းၵွင်ႈၵၢင်ႇၼႆႉ ၶဝ်ႈမႃးတႄႉတႄႉၶႃႈၼႃႇ၊ ၶဝ်ႈမႃးတႄႉၵေႃႈ ၶဝ်ၵေႃႈမႃးၵဵပ်းၶွၼ်ႇၵဵပ်းၽၢင်တႄႉ။ မိူဝ်ႈလဵဝ်ၼႆႉ ၵူၼ်းမိူင်းၼႆႉ မၼ်းၸဝ်ႈၶမ်ႉၶႂ်ႈၸဝ်ႈသၢင်ႈပၼ်ဢဝ်ဝႃႈ ၵႂႃႇႁဵတ်းၵၢၼ်ၵႃႉတၢင်းၶၢႆၵေႃႈ ၵုမ်ႇၵႂႃႇသၢင်ႈၶွၼ်ႇမၼ်းပိူၼ်ႈၵူၺ်း၊ ႁဵတ်းထူဝ်ႇၼဝ်ႈၶဝ်ႈၶႄၵေႃႈ ၵုမ်ႇၵႂႃႇသၢင်ႈၶွၼ်ႇမၼ်းပိူၼ်ႈၵူၺ်း။ တူၼ်ႈထုၼ်းတိုၼ်းလၢင်းမၼ်းၵေႃႈသုင်ဢေႃႈ၊ ၵမ်းၼႆႉ လၢႆးလႆႈႁဝ်းဢမ်ႇထိုင်ဢေႃႈ၊ ၵမ်းၼၼ်ႉ ႁဝ်းလူဝ်ႇၸၢႆႇသမ်ႉၼမ်ဢေႃႈ၊ ၵႃႈလႆႈပၢႆႈၼႃႇ။ ဢၼ်ၼႆႉ ႁဝ်းၶႃႈၶႂ်ႈႁႂ်ႈမီးတပ်ႉသိုၵ်းတႆး ဢၼ်ႁူမ်ႇလူမ်ႈမၼ်းၵူၼ်းမိူင်းတႆး။ ႁဝ်းဢမ်ႇၶႂ်ႈႁၼ်တပ်ႉသိုၵ်းတႆး ဢၼ်ဢဝ်ၵုင်ႇဢဝ်မုၼ်မၼ်းမႃး 60 ပီပၢႆ ဢဝ်ၵုင်ႇဢဝ်မုၼ်မၼ်း ၼပ်ႉယမ် ဝၼ်းၸိူဝ်ႉၸၢတ်ႈဢၼ်ၼႆႉ ဝၼ်းပီမႂ်ႇဢၼ်ၼႆႉ ဝၼ်းၵေႃႇတင်ႈတပ်ႉသိုၵ်းဢၼ်ၼႆႉ ဢွၼ်ၵၼ်မႃးၼႄၽၢင်ႁၢင်ႈသိုၵ်း ႁႂ်ႈပူၼ်ႉၵႂႃႇပီလႂ် ဝၼ်းၼၼ်ႉၼႆႉ သၢႆႉၵႂႃႇသၢႆႉ ဝႅၵ်ႇၵွင်ႈႁႂ်ႈသၢင်ႈလဝ်ႈၵိင်ႈ ၽုၼ်ႇမုၵ်ႉၽုၼ်ႇလိၼ် ဢဝ်ၸိူင်ႉၼၼ်ၵေႃႈလႆႈၵေႃႈ ႁဝ်းဢမ်ႇၶႂ်ႈႁၼ်ယဝ်ႉ ဢိမ်ႇမိူဝ်ႈယဝ်ႉ ၸိူင်ႉၼၼ်ၼႃႇ။ ႁဝ်းၶႂ်ႈႁၼ်တပ်ႉသိုၵ်းႁဝ်းၼႆႉ ၵူၼ်းမိူင်းႁဝ်းၶႃႈ ယူႇလႆႈၵတ်းယဵၼ်ၼႆႉ သိုၵ်းႁဝ်းၶႃႈ ဢၼ်ယူႇၸွမ်းႁူၺ်ႈၸွမ်းလွႆၸိူင်ႉၼၼ်ၵေႃႈ လႆႈၵႂႃႇဝၢၼ်ႈ လႆႈၶဝ်ႈဝၢၼ်ႈဢွၵ်ႇဝဵင်းၽွင်ႈဢေႃႈ လႆႈလႄႇတၢင်ႇဝၢၼ်ႈတၢင်ႇမိူင်းၽွင်ႈဢေႃႈ မီးလၢႆးလႆႈ တႃႇမႃးလဵင်ႉၼႃႈႁေႃတေႃႇႁိူၼ်းၼႆႉ ႁဝ်းၶႂ်ႈႁၼ်ၶဝ်ပဵၼ်ၸိူင်ႉၼၼ်ၶႃႈ တပ်ႉသိုၵ်းႁဝ်း။ တပ်ႉသိုၵ်းႁဝ်းၼႆႉ ၼိုင်ႈယူႇၼိုင်ႈႁၢႆ ဝၼ်းၼႆႉ ပၢၵ်ႇၵူၺ်ႈ ပေႃးၶႂ်ႈသဵင်ႈဢႃႈ ၼေႃႇမႆႉ ပေႃးၶႂ်ႈမူတ်းဢႃႈ ၵိၼ်ဢဝ် ႁဵတ်းမိူၼ်လိၼ်မိူၼ်တွၼ်ႈဢဝ် မိူဝ်ႈလဵဝ်ၼႆႉ သိုၵ်းတႆးႁဝ်း ၵူႈၽၢႆႇၽၢႆႇၼႃႇ ဢမ်ႇၶႂ်ႈမီးသင်ၵိၼ်ဢဝ်ဢႃႈ။ ယူႇမႃးပီမၼ်း ၶၢဝ်းႁိုင်မႃးၼႆႉ ၸုမ်းလႂ်မႃးၵေႃႈ မႃးတႅပ်းဢဝ် ၼေႃႇၵူၺ်ႈ ယုၵ်ႉၵူၺ်ႈ ပီၵူၺ်ႈၼေႃႈ၊ ၸုမ်းလႂ်မႃးၵေႃႈ ၽၼ်းဢဝ် ၼေႃႇမႆႉမွင် မႆႉႁူၵ်း မႆႉသၢင်း ႁၢႆယူႇႁဵတ်းၼၼ် ၵူႈပီၵူႈလိူၼ် ၵူႈပီၵူႈလိူၼ်ၼႃႇ။ ပႃႇၵူၺ်ႈ ပေႃးၶႂ်ႈၸမ်သဵင်ႈဢႃႈ၊ ပႃႇမႆႉၵွၵ်ႇ မႆႉၶၢမ် ပေႃးၶႂ်ႈမူၺ်ႉဢႃႈၼႃႇ။ ၵုမ်ႇႁဵတ်းလိၼ် ႁဵတ်းတွၼ်ႈ ႁဵတ်းမႃမႆႉ ယူႇၼႂ်းထိူၼ်ႇၼႂ်းပႃႇလႆႈလႄႈၼႃႇ။ ၶွင်ပႃႇၼႆႉ ၶႂ်ႈၸမ်သဵင်ႈဢႃႈ၊ ပႃႇမႆႉႁဝ်းၵေႃႈ မၼ်းႁၢႆၵႂႃႇၼႆ ပေႃးၶႂ်ႈၸမ်မူတ်းဢႃႈၼႃႇ။ ၽိုၼ်းႁဝ်းၸိူဝ်းၼႆႉ ၽၼ်းသႂ်ႇၾႆးဝႆႉလႆႈၼႆႉ ၼမ်ၼႃႇယဝ်ႉဢႃႈၼႃႇ။ မႃးၶူဝ်းၶဵဝ် မႃးၶူဝ်းလၢႆး မႃးပျီႇတူႉၸိတ်ႉ ဢွၼ်ၵၼ်ၽၼ်းဢဝ်မႃးႁဵတ်းၽိုၼ်းၼႆႉၵေႃႈ ပေႃးသဵင်ႈၼမ်ၼႃႇယဝ်ႉဢႃႈၼႃႇ။ ၸူဝ်ႈႁဝ်းႁဵတ်းသိုၵ်းမႃးၼႆႉၼႃႇ ပႆႇၼပ်ႉပၢၼ်ႇႁဝ်းတႅပ်းပႆၵႂႃႇၶၢႆပၼ်ပိူၼ်ႈ၊ ပႆႇၼပ်ႉပၢၼ်ႇပိူၼ်ႈမႃးယိုတ်းဢဝ်ၵႂႃႇၼႃႇ။ မၼ်းၵႂႃႇၼမ်ၼႃႇယဝ်ႉ ဢၼ်ႁဝ်းတႅပ်းဢဝ်မႃးႁဵတ်းၽိုၼ်းၼႆႉၵေႃႈ ႁဵတ်းသိုၵ်းၸွမ်းႁူၺ်ႈၸွမ်းလွႆၼၼ်ႉၼႃႇ။ ဢမ်ႇမီးၾႆးၾႃႉၵႂႃႇၸႂ်ႉ ဢမ်ႇမီးၵႅတ်ႉၵႂႃႇၸႂ်ႉၶႃႈလူး။ ဢဝ်တီႈလႂ်လႃႇ ၽၼ်းဢဝ်မႆႉၵုတ်ႇမႆႉၵေႃ မႆႉၵူႈၸိူဝ်ႉၵူႈလွင်ႈ ႁဝ်းႁႆႈႁဵတ်းၽိုၼ်းၼႆႉ ၸုတ်ႇပႅတ်ႈဢဝ်။ 1 ဝၼ်းၼႆႉ ႁဝ်းၸုတ်ႇပႅတ်ႈမႆႉႁဝ်း လၢႆႁဵင်တူၼ်ႈၼႃႇ ဝူၼ်ႉတူၺ်းၶႃႈလူး။ ႁဝ်းႁဵတ်းသိုၵ်းၼႂ်းထိူၼ်ႇၼႂ်းပႃႇၼၼ်ႉ တိုၵ်ႉဝႃႈဢဝ်ၵုင်ႇဢဝ်မုၼ်မၼ်းတိၵ်းတိၵ်း။ 1 ပီၼႆႉ ႁဝ်းၵိၼ်ပႅတ်ႈၼေႃႇမႆႉႁူၵ်းမႆႉသၢင်းႁဝ်း ၵႃႈၵႃႈႁိုဝ်ႁဝ်း ႁဝ်းပႆႇၼပ်ႉပၢၼ်ႇၾႆးမႆႈၵႂႃႇ ဢၼ်တွၼ်ႈၶဝ် လိၼ်ၶဝ် တူဝ်သတ်းတၢင်ႇမဵဝ်းမႃးၵိၼ်ၸွႆႈ ႁဝ်းပႆႇၼပ်ႉ။ ဢၼ်ႁဝ်းၵႂႃႇတႅပ်းမႃးၵိၼ်ၼႆႉ ပိူၼ်ႈၼမ်ၵႃႈႁိုဝ် ဢၼ်သိုၵ်းၶဝ်ၵႂႃႇတႅပ်းမႃးၵိၼ်ၼႃႇ ဢၼ်ႁဝ်းၽုၵ်ႇမီးၶႃႈလူး။ ယွၼ်ႉပိူဝ်ႈယူႇၼႂ်းထိူၼ်ႇၼႂ်းပႃႇႁိုင်ၼႃႇလႄႈ ထိူၼ်ႇၶိူဝ်းပႃႇမႆႉ ပေႃးၶႂ်ႈမူၺ်ႉ ယွၼ်ႉပိူဝ်ႈႁဝ်းဢႃႈၼႃႇ။ ၵမ်းၼႆႉ ၼႂ်းဝၢၼ်ႈၼႂ်းဝဵင်း ဢၼ်တေၶိုၼ်ႈယႂ်ႇၶိုၼ်ႈယႂ်ႇ ပိူၼ်ႈယိုတ်းၵႂႃႇမူတ်းယဝ်ႉၼႃႇ။ တႃႇတႆးၼႆႉ ၵိုတ်းတီႈလႂ်ၼႆ ၶူဝ်းၶဵဝ်ၵေႃႈ ၵိုတ်းဢဝ်ဝၢၼ်ႈႁႆးၼႃႇ၊ ၶူဝ်းလၢႆးၵေႃႈ ၵိုတ်းလွႆတႆးလႅင်းမၼ်းၼႆ။ ဢၼ်ပဵၼ်ၼႂ်းဝဵင်းတႄႉ မိူၼ်ၸိူင်ႉၼင်ႇၼႂ်းဝဵင်း မိူၼ်ၸိူင်ႉမိူဝ်ႈလဵဝ်တႄႉၵေႃႈ မၢၼ်ႈဢူၼ်ႈဢွၼ်ႇၶႃႈလူး ၶဝ်ၵႂႃႇလႆႈဢႃႈ။ ၵူၺ်းၵႃႈ ဢမ်ႇၵႂႃႇယူႇလႆႈၼႃႇ၊ ၵႂႃႇလႆႈၵေႃႈ ဢမ်ႇယူႇလႆႈၶႃႈ ၸိူင်ႉၼၼ်။ ပေႃးၵႂႃႇပူၼ်ႉဢဝ်ၵေႃႈ ၶိုၼ်းလူဝ်ႇမႃးၶိုၼ်းၼေႃႈ။ ႁႂ်ႈၵႂႃႇတင်ႈတပ်ႉဢွင်ႈယူႇဢမ်ႇလႆႈၼႃႇ။ တီႈယူႇတႆး တီႈယူႇသိုၵ်းတႆး မီးတီႈလႂ်ၼႆ လွႆသုင်တီႈလႂ် မီးတီႈၼၼ်ႈၼေႃႈၼႃႇ။ တီႈလႂ် လွႆလွမ်ႉႁွပ်ႈလႆႈ ၽူႈၶဵၼ်ၸၢင်ႈမႃး တီႈၼၼ်ႈၼေႃႈ ပဵၼ်တီႈယူႇတႆးၼႃႇ။ တီႈလႂ်မၼ်းၵုင်း မၼ်းႁူၺ်ႈ မၼ်းၶိုၼ်ႈလွႆ တီႈၼၼ်ႈၼေႃႈ တီႈယူႇတပ်ႉသိုၵ်းတႆးႁဝ်း။ ဢၼ်ပဵၼ်ဝဵင်းၼႆႉ ပိူၼ်ႈႁႆႈၵႂႃႇၼႃႇ။ ဝၢၼ်ႈၼွၵ်ႈႁဝ်းသမ်ႉ ပိူၼ်ႈၼႂ်းဝဵင်း ပိူၼ်ႈဢဝ်ၵႂႃႇၵေႃႈ ပိူၼ်ႈႁူႉပႃးၵူၼ်းႁဝ်းၶႃႈလူး။ ပိူၼ်ႈဝၢၼ်ႈၼွၵ်ႈႁဝ်း ပိူၼ်ႈဢဝ်လႆႈထႅင်ႈၵေႃႈ ပိူၼ်ႈႁႆႈပႃးၵူၼ်းႁဝ်းထႅင်ႈဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ တပ်ႉသိုၵ်းတႆးဢမ်ႇၽွမ်ႉၵၼ်ၼႆႉ ယႃႇထၢင်ႇဝႃႈမၼ်းလဵၼ်ႈ။ တပ်ႉသိုၵ်းတႆးဢမ်ႇၽွမ်ႉၵၼ်ၼႆႉ ယႃႇထၢင်ႇဝႃႈ ၽႅၼ်ႇလိၼ်ႁဝ်းတေၵႂၢင်ႈမႃး၊ ယႃႇထၢင်ႇဝႃႈႁဝ်းလႆႈမိူင်းၵွၼ်းၶေႃ၊ မၼ်းတိုၵ်ႉယူႇမိူင်းၽၢၼ်ပုၼ်ႉၼႃႇ။ ပေႃးတိုၵ်ႉၼွၼ်းၽၼ်ဝၢၼ်ယူႇၵေႃႈ လီတိုၼ်ႇႁင်းၽႂ်ႁင်းမၼ်းယဝ်ႉ။ ၼႆႉ ၽူႈၼမ်းသိုၵ်းတႆးႁဝ်းၶႃႈ သူၸဝ်ႈတႄႉ ၸႂ်ႈ မီးယူႇမီးၵိၼ် ယွၼ်ႉပိူဝ်ႈသင်လႃႇ ၵူၼ်းဢၼ်မႃးသုမ်းၸွမ်း ၸၢတ်ႈပၢၼ်ၸွမ်းသူၸဝ်ႈၼၼ်ႉ မၼ်းၼမ်ၼႃႇ။ ပေႃးမႃးပဵၼ်ၼၢင်းႁၢၼ်ၼႆၵေႃႈ မႃးသၵ်းသိူဝ်ႈလွႆးၶူဝ်းသူ ၼႃႇ၊ မၢင်ၵေႃႉ မႃးႁဵတ်းမေးၼွႆႉမေးၼၢင်းသူ။ ၵေႃႈၼႆ ပေႃးဝႃႈပဵၼ်ၸၢႆးငၢၼ်ၼႆၵေႃႈ မႃးပႂ်ႉယၢမ်းပၼ်သူ ၼႃႇ၊ လူဝ်ႇၵႂႃႇလူဝ်ႇပႆ ႁူမ်ႇလူမ်ႈပၼ်သူ ၵူႈၶိင်ႇၵူႈၶၢဝ်း။ ၵမ်းၼႆႉ သူၸဝ်ႈသမ်ႉ တေၸီႉသင်ႇဢဝ်လုၵ်ႈၼွင်ႉတပႄးသူၸဝ်ႈ ႁူမ်ႇလူမ်ႈပၼ်ၵူၼ်းမိူင်းလႆႈမိူဝ်ႈလႂ်လႃႇ။ ၵူၼ်းမိူင်းလႆႈသူင်ႇလုၵ်ႈၶဝ်မႃးႁူမ်ႇလူမ်ႈပၼ်သူၸဝ်ႈၼႆႉ တဵမ်တီႈယဝ်ႉဝႃႈၼႃႇ။ ယႃႇပေႁဵတ်း ယႃႇပေႁဵတ်း လိၼ်ပႂ်ႉၵိၼ်ႁူဝ်မႆႉႁူဝ်တွၵ်ႇယူႇတိၵ်းတိၵ်းယဝ်ႉ ၼႃႇ။ ဢၼ်ၼႆႉၵေႃႈ ၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈၼႃႇ။ မိူဝ်ႈၸိူင်ႉၼၼ်လႄႈ ၼႂ်းၶမ်ႈၶိုၼ်းၼႆႉၵေႃႈ ငဝ်းလၢႆးတပ်ႉသိုၵ်းတႆးႁဝ်းၶႃႈၼၼ်ႉၼႆႉ မၼ်းထိုင်ၶၢဝ်းယၢမ်းလူဝ်ႇလႅၵ်ႈလၢႆႈ ဢွၵ်းဢေႃၵူၼ်းလူင်မၼ်းယဝ်ႉ။ ၵမ်းၼႆႉ ၵူၼ်းၼုမ်ႇႁဝ်း ဢၼ်လႆႈႁဵၼ်းလႆႈသွၼ် ၸၼ်ႉၸဝ်ႈသိုၵ်းၸဝ်ႈႁၢၼ်ၸိူဝ်းၼႆႉၵေႃႈ လီလဵပ်ႈႁဵၼ်းႁူႉဝႃႈ ၵူၼ်းလူင်ဢၼ်ႁဝ်းဢွၵ်းဢေႃၶႃႈၶႃႈ ၼပ်ႉယမ်ၶဝ်မႃး ပီယၢဝ်းၶၢဝ်းႁိုင်ၼၼ်ႉ ၶဝ်ယၢမ်ႈဢွင်ႇမၢၼ်သင်မႃး ၼႂ်းၵၢၼ်ၸိူဝ်ႉၶိူဝ်းႁဝ်း၊ ၶဝ်ယၢမ်ႈႁဵတ်းသင်မႃးတႄႉတႄႉၼႆ မၼ်းပဵၼ်ၵၢပ်ႈပၢၼ်ၼေႃႈ၊ ၵၢပ်ႈပၢၼ်မႂ်ႇ လူဝ်ႇလႆႈလဵပ်ႈႁဵၼ်းတူၺ်းပိုၼ်းၶဝ်လီလီၼႃႇ၊ လူဝ်ႇလႆႈလဵပ်ႈႁဵၼ်း ၸႂ်လိုၵ်ႉလိုၵ်ႉတႄႉၵေႃႈ ႁဝ်းၶႂ်ႈႁႂ်ႈတႆးႁဝ်း မေႃၽွမ်ႉၵၼ်ၼၼ်ႉၶႃႈၼေႃႈ။ ပဵၵ်ႉသမ်ႉဝႃႈ မၼ်းပႆႇၽွမ်ႉၵၼ်ၼႆၵေႃႈ ႁႂ်ႈမေႃႁႃလွၵ်းလၢႆးၽွမ်ႉၼၼ်ႉၶႃႈၼေႃႈ။ ပေႃးဢမ်ႇၽွမ်ႉၵၼ်ၼႆ ႁဵတ်းၵႂႃႇၵေႃႈ မၼ်းမိူၼ်ၵူၼ်းလၢမ်းလိမ်းသိုဝ်ႉၵႂၢႆးၼႂ်းၼွင်ၼႆႉၶႃႈၼႃႇ။ မၼ်းဢွင်ႇဢဝ်ၵၢၼ်မိူင်းတႆး မၼ်းၸႂ်ႈၵၢၼ်ၵူႈပွၵ်ႈၶႃႈၼႃႇ။ ၵၢပ်ႈပၢၼ်ၵူႈပွၵ်ႈတႄႉ ၶိူင်ႈၵွင်ႈၵၢင်ႇမၼ်းဢမ်ႇပႆႇၶိုတ်းၵၢပ်ႈၶႃႈၼေႃႈ။ ၺၢၼ်ႇပိင်ႇၺႃႇပိူၼ်ႈၵေႃႈ ဢမ်ႇပႆႇတၼ်းၼႆၼေႃႈ၊ ၶိူဝ်းပိူၼ်ႈၵေႃႈ ဢမ်ႇပႆႇၼမ်။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉ ၶိူဝ်းပိူၼ်ႈၵေႃႈၼမ်မႃး၊ ၶိူင်ႈၵွင်ႈၵၢင်ႇၵေႃႈ ၶိုတ်းၸၼ်ႉၶိုတ်းၵၢပ်ႈမႃး၊ ၺၢၼ်ႇပိင်ႇၺႃႇပိူၼ်ႈၵေႃႈၼမ်မႃးၼႆ ႁဝ်းသမ်ႉတေပႆလၢႆးၵဝ်ႇတႄႉ မၼ်းတၼ်းပိူၼ်ႈယဝ်ႉၼႆ ႁႂ်ႈတႆးႁဝ်း မေႃလႅၵ်ႈလၢႆႈၸွမ်း ငဝ်းလၢႆးၵၢပ်ႈပၢၼ် ဝၢၼ်ႈမိူင်းမိူဝ်ႈလဵဝ်ၼၼ်ႉၶႃႈၼႃႇၼေႃႈ။ ထုၵ်ႇမႅၼ်ႈတႄႉၶႃႈ ဢၼ်ပီႈလၢတ်ႈမႃးလိူဝ်ၼၼ်ႉၶႃႈ မႂ်ႇသုင်ၶႃႈၼေႃႈ။ ၸိူဝ်းၼၼ်ႉၼႃႇၶႃႈၼေႃႈ ၸိူဝ်းၼၼ်ႉ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ် ၵူႈၵေႃႉၵူႈၸဝ်ႈ ဢွၼ်ၵၼ်ႁႂ်ႈလႆႈၼွၼ်းလပ်းၽၼ်လီၵၼ် ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈၶႃႈ မႂ်ႇသုင်ၶႃႈ။